ႁႃး ႁႃး။ ၸွင်ႇပေႃးၼႆႉ။ ဢေႃႈ။ ၵိၼ်ဢႃႁၢၼ်တိၵ်းတိၵ်းလူး ၵိၼ်ပႃၵေႃႈ မၼ်းၵေႃႈ ပေႃးလႅတ်ႇၵိၼ်ၼၼ်ႉလႄႈ ၶဝ်တေၶႂ်ႈလဵင်ႉ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉတႆးၵေႃႉ ၽူႈထွမ်ႇငိၼ်း ၵူႈၵေႃႉ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 6 လိူၼ် 2021 ၶႃႈသြႃႇမိူင်းလီ တေဢဝ်တၢင်းႁူႉ ဢၼ်ၵပ်းၵၢႆႇလူၺ်ႈလွင်ႈႁိူၼ်းယေး တေမႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ် လွင်ႈႁိူၼ်းလွင်ႈယေးၶႃႈ လွင်ႈႁေႃလွင်ႈႁိူၼ်း ၼင်ႇႁိုဝ်ယူႇႁိူၼ်းယဝ်ႉ တေပဵၼ်သထေး ၼႃႇ တေလႆႈႁူႉတီႈပွင်ႇမၼ်းဝႆႉ။ ႁိူၼ်းမၢင်လင် ႁိူၼ်းမၢင်တီႈ ႁိူၼ်းမၢင်မဵဝ်း ၼိုင်ႈယူႇၼိုင်ႈၽၢၼ် ၼိုင်ႈယူႇၼိုင်ႈၽၢၼ် ၼႃႇ။ ႁိူၼ်းမၢင်မဵဝ်း ပေႃးယူႇယဝ်ႉလူၺ်းၶိုၼ်ႈ ပေႃးယူႇယဝ်ႉလူၺ်းၶိုၼ်ႈ ပေႃးယူႇယဝ်ႉလီၶိုၼ်ႈ ပေႃးယူႇယဝ်ႉလီၶိုၼ်ႈ ၼိုင်ႈႁိုင်ၼိုင်ႈလီၶိုၼ်ႈ ၼိုင်ႈႁိုင်ၼိုင်ႈလီၶိုၼ်ႈ ဢၼ်ၼၼ်ႉၵေႃႈမီး။ ၸင်ႇဝႃႈ ႁိူၼ်းၼႆႉ လူဝ်ႇလႆႈႁူႉတီႈပွင်ႇမၼ်း။ ဢၼ်ၼႆႉ ၶႃႈၵေႃႈ ၵႂႃႇတႅမ်ႈဢဝ်ၼႂ်း ပိုၼ်းႁူႉပၢႆးႁၼ် ဢၼ်ပဵၼ် သြႃႇႁဝ်းၶဝ် လၢတ်ႈလွင်ႈႁိူၼ်းလွင်ႈယေး ႁေၵေႃႈ မႃးပိၼ်ႇပဵၼ်ၵႂၢမ်းတႆး ဢဝ်မႃး 19 ၶေႃႈ ၶႃႈဢဝ်မႃး 19 ၶေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ထွမ်ႇငိၼ်း ယဝ်ႉၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၵူႈၵေႃႉၶႃႈ။ ပေႃးထွမ်ႇငိၼ်းယဝ်ႉ ဢဝ်ၵႂႃႇၸႂ်ႉတိုဝ်း တွၼ်ႈတႃႇပူၵ်းပွင် ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈဢႃႇယုယိုၼ်းယၢဝ်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးငိုၼ်းမီးၶမ်း ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေး။ ၶႃႈသူးတွင်းမုင်ႈမွင်းၸိူင်ႉၼၼ် တၢင်းယိူင်းဢၢၼ်းၶႃႈၵေႃႈမီးၸိူင်ႉၼၼ် ယွၼ်းႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈပဵၼ်သထေး လႆႈပဵၼ်ၵူၼ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း လႆႈယူႇသဝ်းမႅၼ်ႈမဵဝ်းမၼ်း။ ပၢႆးယူႇလီၵေႃႈႁႂ်ႈၶႅမ်ႉ၊ ၽၢႆႇၵၢၼ်ငိုၼ်းၵေႃႈႁႂ်ႈလီ၊ တၢင်းႁၵ်ႉၵေႃႈႁႂ်ႈလီ၊ ၼႃႈႁိူၼ်းၵေႃႈႁႂ်ႈလီ။ ၶႃႈၵေႃႈ လဵပ်ႈႁဵၼ်းဢဝ်တၢင်းႁူႉ ပိၼ်ႇပဵၼ်ၵႂၢမ်းတႆး မႃးလၢတ်ႈပၼ်ပေႃႈမႄႈပီႈၼွင်ႉႁဝ်းၶဝ်။ ၶႃႈသြႃႇၶူးမိူင်းလီ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းလၢပ်ႈလီလိူဝ်ပိူၼ်ႈ ၵွပ်ႈပိူဝ်ႈဝႃႈ ၶႃႈႁဝ်းတၼ်းတႃႇသေႇ ၶႃႈႁဝ်းပဵၼ်ၵူၼ်းတၼ်းတႃႇသေႇ ၼႃႇ ၶႃႈတၼ်းယူႇတႃႇသေႇ ၶႃႈတၼ်းယူႇၵူႈဝၼ်း ၵွပ်ႈပိူဝ်ႈၶႃႈမီးၶၢဝ်းယၢမ်းတၼ်းတႃႇသေႇ ၶၢဝ်းယၢမ်းတၼ်းၶႃႈႁဝ်းၼမ် ၶႃႈၵေႃႈလႆႈႁႃဢဝ်တၢင်းႁူႉ မိူဝ်ႈတူဝ်ၶႃႈၼႆႉၶျၢမ်းသႃႇယဝ်ႉ မိူဝ်ႈတူဝ်ၶႃႈၼႆႉလႆႈလီ ၶႃႈၵေႃႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈသူၸဝ်ႈလႆႈလီ။ ၵူၼ်းမၢင်ၵေႃႉ မီးငိုၼ်း 1000 ၸၢႆႇပဵၼ် 3 ဝၼ်း၊ ၵူၼ်းမၢင်ၵေႃႉ ငိုၼ်း 1000 ၸၢႆႇ 1 ၸူဝ်ႈမူင်း။ ၵွပ်ႈပိူဝ်ႈၶဝ်လႆႈၼမ် ၵွပ်ႈပိူဝ်ႈၶဝ်လႆႈငၢႆႈ၊ ဝၼ်းၼိုင်ႈ ၸၢႆႇလၢႆႁဵင်ၵေႃႈလႆႈ။ ၵူၼ်းမၢင်ၵေႃႉ တႃႇတေလႆႈငိုၼ်း 1000 ႁႃ 2 ဝၼ်း တင်ႈၵႂႃႇလႆႈ ၼႃႇ။ ပေႃးၼႂ်းမိူင်းထႆး ပေႃးၼႂ်းမိူင်းထႆးတႄႉ ႁဵတ်းၵၢၼ်ဝၼ်းၼိုင်ႈလႆႈ 5000 ၼႃႇ မိူဝ်ႈလဵဝ်ၼႆႉ။ ပေႃးတီႈမိူင်းထႆးၼႆႉသမ်ႉ 1 ဝၼ်းၼႆႉ ပေႃး 2 ဝၼ်း တင်ႈၵႂႃႇလႆႈ 1000။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၵေႃႈ ၵူၼ်းထွမ်ႇလၢႆးၵၢၼ် တီႈဢၼ်ၶႃႈဢွၵ်ႇမႃးလၢတ်ႈၼႆႉ ႁႂ်ႈလႆႈတၢင်းႁူႉ ႁႂ်ႈလႆႈပိင်ႇၺႃႇ ၵူႈဝၼ်းၵူႈဝၼ်း။ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ။ ၶႃႈဢမ်ႇႁတ်းဝႃႈ သူၸဝ်ႈဢမ်ႇႁူႉ ၶႃႈဢမ်ႇႁတ်းဝႃႈ။ ၵူၺ်းၵႃႈ ဢၼ်သူၸဝ်ႈႁူႉ ၶႃႈႁဝ်းၵေႃႈဢမ်ႇႁူႉၵေႃႈတေမီး၊ ဢၼ်ၶႃႈႁူႉ သူၸဝ်ႈဢမ်ႇပႆႇႁူႉၵေႃႈတေမီး။ လႅၵ်ႈလၢႆႈတၢင်းႁူႉၵၼ် တၢင်းႁူႉထႅင်ႈတၢင်းႁူႉ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈၽၢႆႇ ဢဝ်မႃးတၢင်ႇလၢတ်ႈၼႄၵၼ် ႁႂ်ႈပဵၼ်ၽွၼ်းလီ ႁႂ်ႈၵိူတ်ႇၽွၼ်းလီ။ မိူဝ်ႈၼႆႉ ၶႃႈဢဝ်ၶေႃႈၵႂၢမ်းတၢင်းႁူႉ မႃးတွၼ်ႈပၼ်သူၸဝ်ႈ 19 ၶေႃႈ။ ၶေႃႈၵႂၢမ်း 19 ၶေႃႈၼႆႉ သူဢဝ်ၵႂႃႇၸႂ်ႉတိုဝ်းလႆႈၵူႈၵေႃႉ၊ ဢဝ်ၵႂႃႇပူၵ်းပွင် ၽဝသူၸဝ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ၶေႃႈထီႉၼိုင်ႈ လၢႆးသိုဝ်ႉႁိူၼ်း လၢႆးတူၺ်းႁိူၼ်း လၢႆးႁဵတ်းႁိူၼ်း။ ၼႂ်းၶေႃႈထီႉၼိုင်ႈၼႆႉ ပေႃးႁဝ်းတေသိုဝ်ႉႁိူၼ်း ႁဝ်းတေတူၺ်းၸိူင်ႉႁိုဝ်ၶႃႈ ၼႃႇ၊ တေတူၺ်းၸိူင်ႉႁိုဝ် ႁိူၼ်း ပေႃးႁဝ်းတေသိုဝ်ႉၼႆ ႁဝ်းတေတူၺ်းၸိူင်ႉႁိုဝ်၊ တူၺ်းႁိူၼ်းမိုဝ်းသွင်ႁႃႉ တူၺ်းႁိူၼ်းမိုဝ်းၼိုင်ႈႁႃႉ တူၺ်းတီႈလိၼ်မၼ်းလၢႆလၢႆႁႃႉ တူၺ်းႁိမ်းႁွမ်း သိုဝ်ႈလွႆႁႃႉ သိုဝ်ႈၼမ်ႉႁႃႉ သိုဝ်ႈႁေမဵဝ်းႁေမဵဝ်းႁႃႉ သိုဝ်ႈဢီႈသင် သိုဝ်ႈမဵဝ်းလႂ် ဝၢႆႇၵႂႃႇတၢင်းလႂ် လႆႈႁိူၼ်းလင်ၼႆႉ။ ပေႃးႁဝ်းသိုဝ်ႉပဵၼ်ႁိူၼ်းမိုဝ်းသွင် ပိူၼ်ႈႁဵတ်းဝႆႉၼၼ်ႉ ၸွင်ႇမၼ်းမီး ၸွင်ႇမၼ်းလူဝ်ႇမႄး မႄးသမ်ႉလူဝ်ႇမႄးတီႈလႂ်လၢႆလၢႆၼႆႉ။ ပေႃးသိုဝ်ႉႁိူၼ်းမိုဝ်းသွင် လူဝ်ႇတူၺ်းဝႃႈၸွင်ႇလူဝ်ႇမႄး။ ပေႃးသိုဝ်ႉႁိူၼ်း ဢၼ်ပိူၼ်ႈပႆႇလႆႈႁဵတ်း ၼႃႇ သိုဝ်ႉတီႈလိၼ် ပေႃးသိုဝ်ႉတီႈလိၼ် ၸွင်ႇလူဝ်ႇထွၼ်းၼႃႇ လူဝ်ႇထွၼ်းၼႃႇ။ ၶွပ်ႈၶုၼ်း ၶွပ်ႈၶုၼ်း။ လႄႈၼႆႉ ပေႃးဢမ်ႇလႆႈ ဢဝ်ၵႂႃႇ 50 ပႆ ဢဝ်လႆႈ ဢဝ်ၶႃႈ ၶွပ်ႈၶုၼ်း ၶွပ်ႈၶုၼ်း။ မၼ်းလႆႈငိုၼ်းၼမ်ၵမ်းလဵဝ် မႃး 1700 ပိူၼ်ႈမႃးသိုဝ်ႉပပ်ႉလိၵ်ႈ မႃးသိုဝ်ႉပပ်ႉလိၵ်ႈ လေႃးၵၽေႇဝူတ်ႈ မႃးသိုဝ်ႉပပ်ႉသူးတွင်းပေႉ တီႈၶႃႈယူႇၼႂ်းတႆးၼမ်ၼႃႇ တႆးမီး 300 လင်ပွင် ႁိူၼ်းပွင် ၼႃႈႁိူၼ်း မေႃႈၶဝ်ႈမေႃႈၽၵ်း ဢၼ်ပဵၼ်ၽူဝ်ၵပ်းမေး မီး 300 ပၢႆ တီႈၶႃႈယူႇၼႆႉ တႆးၼမ် ၵူၼ်းတႆးၼမ်။ ၶႃႈလၢတ်ႈလွင်ႈႁိူၼ်း တေသိုဝ်ႉႁိူၼ်းမႂ်ႇ တေသိုဝ်ႉႁိူၼ်းၵဝ်ႇ တေႁဵတ်းဢဝ်ၵူၺ်း ၵေႃႈလၢႆးတူၺ်းမၼ်းမီး။ ၶႃႈတေလၢတ်ႈၶေႃႈထီႉၼိုင်ႈဝႃႈ ႁဝ်းတေသိုဝ်ႉႁိူၼ်းမႂ်ႇ ၼႃႇ ႁဝ်းတေသိုဝ်ႉႁိူၼ်းမႂ်ႇ ႁဝ်းတေသိုဝ်ႉႁိူၼ်းမႂ်ႇၼႆႉ ပေႃးႁဝ်းၵႂႃႇႁွတ်ႈႁိူၼ်းယဝ်ႉၼႆ ႁဝ်းတေလွမ်တူၺ်းတၢင်းၼွၵ်ႈမၼ်းတင်း ပေႃးလွမ်တူၺ်းတၢင်းၼွၵ်ႈ တၢင်းတူၵ်းမီးသင် တၢင်းဢွၵ်ႇမီးသင် တၢင်းႁွင်ႇမီးသင် တၢင်းၸၢၼ်းမီးသင် တၢင်းၼႃႈႁိူၼ်းမီးသင် ပေႃးႁဝ်းတူၺ်းဢႃႈ ပေႃးႁဝ်းၵျိူၵ်ႈၸႂ်ဢႃႈ ႁဝ်းလူဝ်ႇၽုၺ်ႇၽၵ်းတူႁိူၼ်းၼၼ်ႉၶဝ်ႈၵႂႃႇ။ တိၼ်ၼႆႉ ယႃႇပေယုၵ်ႉသုင်ၼႃႇ၊ တိၼ်ၼႆႉ ယႃႇပေယုၵ်ႉသုင်၊ ႁႂ်ႈလၢၵ်ႈထုတ်ႈလၢၵ်ႈထတ်း လၢၵ်ႈထုတ်ႈလၢၵ်ႈထတ်းတူၺ်း ဝႃႈႁိူၼ်းလင်ၼႆႉ မိူဝ်ႈတႄႇၸႃႉပႆၶဝ်ႈၼႆႉ သုင်ႁႃႉတႅမ်ႇ။ ပေႃးဝႃႈႁဝ်းတႄႇၸႃႉၶဝ်ႈပႆၶဝ်ႈၼႆႉသုင် ၵွႆႈပႆၵွႆႈလူင်း ၵွႆႈပႆၵွႆႈလူင်းၼႆႉ ႁိူၼ်းၼႆႉ ပေႃးယူႇၼႆႉ ပဵၼ်သထေး။ ယဝ်ႉၵေႃႈ ႁိူၼ်းၼႆႉ ပေႃးႁဝ်းလုၵ်ႉတီႈၽၵ်းတူလူင်ၼႆႉ ပႆၶဝ်ႈၼႃႇ သင်ဝႃႈႁဝ်းလႆႈပႆ ၽၢႆႇသၢႆႉမိုဝ်းၵႂႃႇယၢဝ်းယၢဝ်း ပဵၼ်ႁိူၼ်းၵူၼ်းယိင်း၊ သင်ဝႃႈႁဝ်းလႆႈပႆၽၢႆႇၶႂႃၵႂႃႇယၢဝ်းယၢဝ်း ပဵၼ်ႁိူၼ်းၵူၼ်းၸၢႆး။ ၵမ်းၼႆႉ ထီႉၼိုင်ႈ ႁဝ်းလူဝ်ႇလႆႈတူၺ်း ၽၵ်းတူမၼ်း ၽုၺ်ႇၶဝ်ႈႁႃႉ ၽုၺ်ႇဢွၵ်ႇ။ ပေႃးမၼ်းၽုၺ်ႇဢွၵ်ႇ ယႃႇပေသိုဝ်ႉ၊ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ။ ယဝ်ႉၵေႃႈ ၽၵ်းတူၼႆႉ လူဝ်ႇလႆႈမီးတိၼ်ၽၵ်းတူ။ ပေႃးမၼ်းမီးတိၼ်ၵေႃႈသိုဝ်ႉ၊ ပေႃးမၼ်းဢမ်ႇမီးတိၼ် ယႃႇပေသိုဝ်ႉ။ ပေႃးဝႃႈ ႁိူၼ်းၽႂ် တိၼ်ၽၵ်းတူ ဢမ်ႇမီး၊ ယဝ်ႉၵေႃႈ ပေႃးၵႂႃႇတူၺ်းထၢင်ၶီႈ ၵႃႈတီႈထၢင်ၶီႈ ႁႂ်ႈတႅမ်ႇလိူဝ်ပိုၼ်ႉႁိူၼ်း ပွင်ပဵင်းပိုၼ်ႉႁိူၼ်း ယႃႇပေသိုဝ်ႉ ပိူၼ်ႈသိုဝ်ႉ။ ပေႃးမၼ်းသုင်လိူဝ်ပိုၼ်ႉႁိူၼ်း ယႃႇပေသိုဝ်ႉ ပိူၼ်ႈသိုဝ်ႉ။ ပေႃးသိုဝ်ႉဢၼ်ၼိုင်ႈ ယူႇၼိုင်ႈၽၢၼ်။ ပေႃးဝႃႈ တီႈႁွင်ႈၼမ်ႉ တီႈထၢင်ၶီႈၶဝ်သမ်ႉ ႁဵတ်းႁိူၵ်ႇဝႆႉ၊ ပေႃးႁိူၵ်ႇၸိူင်ႉၼႆၵေႃႈ ယႃႇပေသိုဝ်ႉ။ ပေႃးၽႂ်ယူႇၼႆႉ ၼိုင်ႈႁိုင်ၼိုင်ႈၽၢၼ် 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 ၼႃႇ။ တူၺ်းႁိူၼ်း ၼိုင်ႈ တူၺ်းၽၵ်းတူၽုၺ်ႇၶဝ်ႈ၊ သွင် တူၺ်းတိၼ်ၽၵ်းတူၸွင်ႇမီး၊ ၵႂႃႇတူၺ်းႁူဝ်ၸႂ်၊ ႁူဝ်ၸႂ်ပဵၼ်ထၢင်ၶီႈ၊ ထၢင်ၶီႈၸွင်ႇတႅမ်ႇလူင်း၊ ထၢင်ၶီႈၸွင်ႇဝၢႆႇၶၢင်ႈ၊ ထၢင်ၶီႈဝၢႆႇဢွၵ်ႇႁႃႉ ဝၢႆႇၶဝ်ႈ ဝၢႆႇၶၢင်ႈႁႃႉ။ ပေႃးမၼ်းဝၢႆႇဢွၵ်ႇ ဢမ်ႇလူဝ်ႇသိုဝ်ႉ၊ ပေႃးမၼ်းဝၢႆႇၶဝ်ႈ ဢမ်ႇလူဝ်ႇသိုဝ်ႉ။ ၽၵ်းတူလူဝ်ႇလႆႈၽုၺ်ႇၶၢင်ႈ ၸင်ႇၵွႆႈသိုဝ်ႉ။ ယဝ်ႉၵေႃႈ ပေႃးႁွင်ႈၼမ်ႉ ထၢင်ၶီႈၶဝ် မီးၶွပ်ႇ တီႈၽၵ်းတူ ယႃႇပေသိုဝ်ႉ။ ပေႃးသိုဝ်ႉၵေႃႈ ၼိုင်ႈယူႇၼိုင်ႈၽၢၼ်။ ဢၼ်ၼႆႉ ႁမ်ႉပႆၵႂႃႇတူၺ်းထႅင်ႈ ပႆၵႂႃႇႁွတ်ႈတၢင်းလင်ႁိူၼ်း ၵႂႃႇၺႃးႁၢၼ်ႉ တႅမ်ႇလူင်း ပဵၼ်သွင်ႇၾႆး မႅၼ်ႈမဵဝ်းမၼ်း။ သင်ဝႃႈ ပႆၵႂႃႇႁႂ်ႈလႄႈ ပဵင်းၵၼ်မူတ်း ဢမ်ႇတႅမ်ႇလူင်း ယဝ်ႉၵေႃႈ သွင်ႇၾႆးၼၼ်ႉ တင်းပိုၼ်ႉႁိူၼ်းပဵင်းၵၼ် ဢမ်ႇလီသိုဝ်ႉ ၼႆႉဢမ်ႇလီသိုဝ်ႉ။ သိုဝ်ႉယူႇၵေႃႈ ႁဵတ်းလႆႈမႃးၵေႃႈ သဵင်ႈၶိုၼ်း၊ ႁဵတ်းလႆႈမႃးၵေႃႈ သဵင်ႈၶိုၼ်း။ ၼႆႉတူၺ်းႁိူၼ်း ႁဝ်းတေသိုဝ်ႉႁိူၼ်း သိုဝ်ႉႁိူၼ်းမႂ်ႇ။ ၵမ်းၼႆႉ ႁဝ်းမႃးတူၺ်း တွၼ်ႈထီႉသွင် သိုဝ်ႉႁိူၼ်းမိုဝ်းသွင်။ ပေႃးသိုဝ်ႉႁိူၼ်းမိုဝ်းသွင်ၼႆႉ ပိူၼ်ႈႁဵတ်းဝႆႉ ၸွင်ႇမႅၼ်ႈၸွမ်း ဢၼ်ႁဝ်း ၸွင်ႇမႅၼ်ႈၸွမ်း ဢၼ်ႁဝ်းတၢင်းလူဝ်ႇႁဝ်းၼႆၵႃႈ။ ႁိူၼ်းမိုဝ်းသွင်ၼႆႉ ပိူၼ်ႈယူႇယဝ်ႉၵႃႈ၊ ပိူၼ်ႈယူႇႁႂ်ႈပိူၼ်ႈပၢႆႈၵႃႈ။ ၽၵ်းတူ ၸွင်ႇၽုၺ်ႇၶဝ်ႈ၊ ၸွင်ႇမီးႁိူၵ်ႇၽၵ်းတူ၊ ထၢင်ၶီႈ ၸွင်ႇဝၢႆႇၶၢင်ႈ၊ ၸွင်ႇတႅမ်ႇလူင်း မီးႁိူၵ်ႇၽၵ်းတူႁႃႉ။ ၶၼ်လႆမီးလၢႆသိၵ်ႈ ပေႃးပဵၼ်ႁိူၼ်းသွင်ၸၼ်ႉ ပႆတူၺ်း။ ပေႃးမၼ်းၵူပ်ႉ ဢမ်ႇလီ၊ ပေႃးၵိၵ်ႈၵေႃႈလီ။ ပေႃးမီးၼိုင်ႈၸၼ်ႉ သွင်ၸၼ်ႉ သၢမ်ၸၼ်ႉ ၼပ်ႉတၢင်းလဵဝ်ၵၼ် ႁိူၼ်းလင်ၼိုင်ႈ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ်ၼႆႉ ၼပ်ႉတၢင်းလဵဝ်ၵၼ်။ တႄႇဝႃႈ ပေႃးလိူဝ်ၸၼ်ႉသၢမ်ယဝ်ႉ ပေႃးၼပ်ႉၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉၸဵတ်း ၸၼ်ႉပႅတ်ႇ တေလႆႈၼပ်ႉထႅင်ႈမဵဝ်းၼိုင်ႈ။ ၵႂၢမ်းၼပ်ႉမၼ်းမိူၼ်ၵၼ် လၢႆးတူၺ်းမၼ်းမိူၼ်ၵၼ်ၼႃႇ။ ပေႃးဝႃႈ ၸၼ်ႉၼိုင်ႈ ထိုင်ၸၼ်ႉသၢမ်ၼႆႉ ၽၵ်းတူမၼ်း ယဝ်ႉၽၵ်းတူလူင်ၼၼ်ႉၼႃႇ လၢႆးတူၺ်းမၼ်းၵေႃႈ ၵႃႈၼၼ်ႉ။ ယဝ်ႉၵေႃႈ တူၺ်းသိၵ်ႈၶူႈလႆထႅင်ႈႁေ ၼႆႉ ပေႃးသိုဝ်ႉႁိူၼ်းမိုဝ်းသွင် ဢဝ်ၽၵ်းတူလူင်ဝႃႈၼႃႇ ႁိူၼ်းလင်ၼၼ်ႉ ၽၵ်းတူ ပေႃးပဵၼ်ႁိူၼ်းလီၼႆႉ မၼ်းတေလႆႈမီးသွင်ႁူးၵူၺ်း။ ပေႃးပဵၼ်ႁိူၼ်းလီၼႆႉ ႁိူၼ်းတေမီးၽၵ်းတူၼႃႈ ၽၵ်းတူလင် ပေႃးယဝ်ႉ။ ပေႃးမၼ်းမီးၽၵ်းတူၶၢင်ႈၼႆႉ ယႃႇပေသိုဝ်ႉ မၼ်းဢမ်ႇလီ။ ႁိူၼ်းမီးၽၵ်းတူၶၢင်ႈၼႆႉ မၼ်းဢမ်ႇလီ။ ၵမ်းၼႆႉ တူၺ်းၶေႃႈထီႉသၢမ် တူၺ်းတီႈလိၼ်။ တီႈလိၼ်ဢၼ်ႁဝ်းတေၵႂႃႇသိုဝ်ႉႁဵတ်းႁိူၼ်းၼၼ်ႉၼႃႇ တီႈလိၼ်ဢၼ်ႁဝ်းတေၵႂႃႇသိုဝ်ႉႁဵတ်းႁိူၼ်းၼၼ်ႉ ပေႃးႁဝ်းႁဵတ်းႁိူၼ်း ဝၢႆႇလႆႈတၢင်းလႂ်ၼႃႇ ဝၢႆႇလႆႈတၢင်းလႂ်။ ပေႃးႁဝ်းႁူႉဝႃႈ ပေႃးႁဵတ်းႁိူၼ်း မၼ်းတေဝၢႆႇလႆႈတၢင်းၸၢၼ်း လီလိူဝ်ပိူၼ်ႈၼႃႇ။ ပေႃးဝၢႆႇလႆႈတၢင်းၸၢၼ်း ႁႃၵိၼ်ငၢႆႈ ပဵၼ်ၵူၼ်းမီး ပဵၼ်သထေး ယဝ်ႉၵေႃႈ လီလိူဝ်ပိူၼ်ႈ။ ပေႃးဝၢႆႇလႆႈ ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်း ပေႃးပဵၼ်တၢင်းၸၢၼ်း မၼ်းယင်းၵျႃႉယူႇ လီယူႇ ဢၼ်ၼႆႉ တၢင်းဝၢႆႇမၼ်း။ ၵူၺ်းၵႃႈ ပိုၼ်ႉလိၼ်ဢၼ်ႁဝ်းသိုဝ်ႉၼၼ်ႉ ပေႃးမၼ်းမိူၼ်ၼင်ႇၸၢၵ်ႈၸႃႇၼႆႉ ယႃႇပေသိုဝ်ႉ။ ပေႃးမိူၼ်ၸၢၵ်ႈၸႃႇ ပေႃးမိူၼ်ၸိူင်ႉၸၢၵ်ႈၸႃႇၼႆႉ ငဝ်းယႂ်ႇ ပၢႆလဵၵ်ႉ လႅမ်ပႄႉလဵၵ်ႉၼႆႉ ဢမ်ႇလီသိုဝ်ႉ ႁိူၼ်းၸိူင်ႉၼႆၼႆႉ တီႈလိၼ်ၸိူင်ႉၼႆၼႆႉ။ ပေႃးၽႂ်ယူႇၵေႃႈ ငိုၼ်းၶမ်းသဵင်ႈမူတ်း မူတ်းၼိူဝ်ႉမူတ်းတူဝ်။ ပေႃးၵႂႃႇသိုဝ်ႉတီႈလိၼ် ၽၢင်ႁၢင်ႈတီႈလိၼ် မႄႈပုင်ႇတီႈလိၼ် ဢၼ်လွၵ်းဢၼ်ႁဝ်းတေသိုဝ်ႉၼၼ်ႉ တူၺ်းလူး မၼ်းပဵၼ်ပုင်ႇၸၢမ်ႇၸိူင်ႉႁိုဝ်ၼႃႇ မၼ်းပဵၼ်ပုင်ႇၸၢမ်ႇၸိူင်ႉႁိုဝ်။ ပေႃးမၼ်းတိုၼ်ႈၼႃႇ ပေႃးမၼ်းတိုၼ်ႈ ပေႃးမၼ်းလုၵ်ႉတီႈတၢင်းၶဝ်ႈလႆႈတိုၼ်းတိုၼ်း တႄႇဝႃႈယၢဝ်းၸွမ်းသဵၼ်ႈတၢင်းၵႂႃႇ ဢၼ်ၼႆႉၵေႃႈ ဢမ်ႇမၢၵ်ႈဢမ်ႇမီးလႆႈ။ ဢၼ်တီႈလီၵေႃႈ လူဝ်ႇပဵၼ်သီႇၸဵင်ႇ ဢၼ်ၼႆႉလီ လီၼႃႇ လီ ပေႃးပဵၼ်သီႇၸဵင်ႇ။ ပေႃးဢမ်ႇၼၼ်ၵေႃႈ ပဵၼ်ထူင်မႅင်းမၼ်း ပိုင်ႈမႅင်းမၼ်း ဢၼ်ၼႆႉၵေႃႈ လီတႄႉတႄႉ။ ပၢၵ်ႇမၼ်းဢမ်ႇပေႃးယႂ်ႇ ၵူၺ်းၵႃႈ ယိုင်ႈလိုၵ်ႉယိုင်ႈယႂ်ႇ ဢၼ်ၼႆႉလူၺ်ႈ မၢၵ်ႈမီး ပေႃးၵႂႃႇသိုဝ်ႉတီႈလိၼ်။ ၵူၺ်းၵႃႈ သင်ဝႃႈႁဝ်းတေသိုဝ်ႉတီႈလိၼ် တေလႆႈႁဵတ်းႁိူၼ်း ဝၢႆႇတၢင်းႁွင်ႇၼႆႉ ယႃႇပေသိုဝ်ႉ ႁိူဝ်ႉတၢင်းၸၢတ်ႈဢႃႉ ပေႃးဝၢႆႇတၢင်းႁွင်ႇ။ ပေႃးမၼ်းဝၢႆႇၸဵင်ႇႁွင်ႇဝၼ်းဢွၵ်ႇ သမ်ႉယိုင်ႈၶႅၼ်းႁၢႆႉလဵဝ် ၶႅၼ်းႁၢႆႉလူင်ဢႃႉၼႃႇ။ ၸင်ႇဝႃႈ မိူဝ်ႈႁဝ်းတေသိုဝ်ႉ ႁဝ်းႁႂ်ႈသတိပိင်ႇၺႃႇ သတိၺၢၼ်ႇပိင်ႇၺႃႇ လွမ်တူၺ်းဝႃႈ ပေႃးသိုဝ်ႉယဝ်ႉ ႁဵတ်းႁိူၼ်း ပုင်ႇၸၢမ်ႇ တေဢွၵ်ႇမႃးၸိူင်ႉႁိုဝ်ၼႆ ႁႂ်ႈလပ်းတႃတူၺ်း။ လပ်းတႃတူၺ်း ႁၼ်ဝႃႈ ႁိူၼ်းတေပဵၼ်ၸိူင်ႉၼႆ၊ ၽၵ်းတူတေမီးတၢင်းၼႆႉ၊ ၵၢင်ဝၢၼ်းတေမီးတၢင်းၼႆႉ၊ လင်ႁိူၼ်းတေမီးၸိူင်ႉၼႆ။ လပ်းတႃႁႂ်ႈႁၼ် ပေႃးဢမ်ႇပႆႇႁၼ်တီႈပွင်ႇမၼ်း ယႃႇပေသိုဝ်ႉ။ ၵွပ်ႈပိူဝ်ႈဝႃႈ ပေႃးသိုဝ်ႉၽိတ်း ပိၼ်ႈၽူၼ်ၼႃႇ။ မိူဝ်ႈၵႂႃႇသိုဝ်ႉတႄႉ ပဵၼ်ၵူၼ်းမီး၊ ပေႃးႁိုင်မႃး ပဵၼ်ၵူၼ်းၽၢၼ်ၼႃႇ ပေႃးသိုဝ်ႉၽိတ်းၼႃႇ။ ၸင်ႇဝႃႈ တေသိုဝ်ႉတီႈလိၼ်ၵေႃႈ ႁႂ်ႈႁူႉတီႈပွင်ႇမၼ်း။ ၵမ်းၼႆႉ ႁဝ်းမႃးတူၺ်းထႅင်ႈ သဵၼ်ႈတၢင်း သဵၼ်ႈတၢင်းလူမ်းၵမ်ႇၽႃႇ သဵၼ်ႈတၢင်းလူမ်းလုမ်ႈၾႃႉ။ ၼႂ်းလုမ်ႈၾႃႉၵမ်ႇၽႃႇလူင်ၼႆႉ လူမ်းၼႆႉ မၼ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇၼႃႇ၊ မၼ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ။ သၽႃႇဝလူမ်း ပေႃးမီးလူမ်းၵေႃႈမီးၼမ်ႉ၊ ပေႃးမီးၼမ်ႉၵေႃႈမီးလူမ်း၊ မၼ်းၵႂႃႇတၢင်းလဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈတေႁႃသိုဝ်ႉ တေႁဵတ်းဝၢၼ်ႈႁဵတ်းမိူင်း တေႁဵတ်းတပ်ႉ တေႁဵတ်းႁိူၼ်း တေႁဵတ်းတီႈယူႇ လိူၵ်ႈႁႃႁႂ်ႈလႆႈ လူမ်းတၢင်းၸၢၼ်းၶဝ်ႈမႃး ဢၼ်ၼၼ်ႉတေလီလိူဝ်ပိူၼ်ႈ၊ ႁႃၵိၼ်ငၢႆႈလိူဝ်ပိူၼ်ႈ၊ ယဝ်ႉၵေႃႈမီးတူဝ်ၸွႆႈ ၽၢႆႇၸၢၼ်းမီးလူမ်းၼႃႇ။ ၶေႃႈထီႉသီႇ ၶေႃႈထီႉႁႃႈ ႁိူၼ်း ဝၢႆႇတၢင်းဢွၵ်ႇၵေႃႈလႆႈ၊ ဝၢႆႇတၢင်းတူၵ်းၵေႃႈလႆႈ၊ တၢင်းတူၵ်းၸဵင်ႇၸၢၼ်းၵေႃႈလႆႈယူႇ၊ ႁိူၼ်းဝၢႆႇတၢင်းလႂ်ၵေႃႈလႆႈ။ ၵူၺ်းၵႃႈ ဢထိပ်ႉပႄႇမၼ်း တေလႅၵ်ႈလၢႆႈၵႂႃႇ မၼ်းဢမ်ႇမိူၼ်ၼင်ႇ ဢၼ်သြႃႇလၢတ်ႈၼႃႇ။ ဢၼ်သြႃႇလၢတ်ႈ ဢၼ်လီလိူဝ်ပိူၼ်ႈ ဝၢႆႇၵႂႃႇတၢင်းၸၢၼ်း လႄႈ ၸဵင်ႇၸၢၼ်းဝၼ်းဢွၵ်ႇၼႃႇ။ ဢၼ်ႁၢႆႉလိူဝ်ပိူၼ်ႈသမ်ႉ ၸဵင်ႇႁွင်ႇဝၼ်းဢွၵ်ႇ ႁၢႆႉလိူဝ်ပိူၼ်ႈ။ ပႅတ်ႇၸႂ်ယူႇ။ ၼိုင်ႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၸဵင်ႇႁွင်ႇ ၸဵင်ႇႁွင်ႇ ၸဵင်ႇႁွင်ႇဝၼ်းတူၵ်းၼေႃႈ၊ ၸဵင်ႇႁွင်ႇဝၼ်းတူၵ်းဢႃႈ၊ ၸဵင်ႇႁွင်ႇဢွၵ်ႇ ၸႂ်ႈ ၸဵင်ႇႁွင်ႇဝၼ်းတူၵ်းၼႃႈ။ တွင်ႈၶျႃႉတႃႇရၢင်း တွင်ႈၸၼ်တႃႇရၢင်းတူၺ်းၵွၼ်ႇ။ ဢၼ်ၼႆႉ ၶေႃႈထီႉႁႃႈယဝ်ႉၼေႃႈ။ ၶေႃႈထီႉႁူၵ်း ၸဵင်ႇၸၢၼ်း ၸဵင်ႇၸၢၼ်းဝၼ်းဢွၵ်ႇ ဢၼ်ၼႆႉၵေႃႈလီၶႃႈ၊ ၸဵင်ႇၸၢၼ်းဝၼ်းဢွၵ်ႇၵေႃႈလီ။ ႁိူၼ်းဢၼ်ဝၢႆႇၸဵင်ႇၸၢၼ်းဝၼ်းဢွၵ်ႇၼၼ်ႉ ပေႃးၵႂႃႇယူႇၼႆ လႆႈဝႃႈမီးၵူၼ်းၸွႆႈၼႃႇ၊ မီးၵူၼ်းၸွႆႈ ယဝ်ႉၵေႃႈ ၸၢင်ႈပဵၼ်ၸဝ်ႈပဵၼ်ၶုၼ်ၼႃႇ။ ပေႃးႁဝ်းၵိူတ်ႇလုၵ်ႈမႃးၵေႃႈ လုၵ်ႈလၢင်းပဵၼ်ၸဝ်ႈပဵၼ်ၶုၼ်။ ဢၼ်လီလိူဝ်ပိူၼ်ႈ ပဵၼ်ဝၢႆႇၵႂႃႇတၢင်းၸၢၼ်းၼႃႇ။ ၼႂ်းၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉဝႃႈ ႁိူၼ်းၼႆႉ ဝၢႆႇၵႂႃႇတၢင်းၸၢၼ်း လီလိူဝ်ပိူၼ်ႈ၊ ႁႃၵိၼ်ငၢႆႈလိူဝ်ပိူၼ်ႈ၊ ဢမ်ႇတုၵ်ႉၶ လီလိူဝ်ပိူၼ်ႈ ဝၢႆႇတၢင်းၸၢၼ်း။ ၶေႃႈထီႉပႅတ်ႇ ၵူၼ်းႁဵတ်းႁိူၼ်းဝၢႆႇတၢင်းၸၢၼ်းၼႆႉ မိူၼ်မီးၽီၸွႆႈ၊ ႁဵတ်းသင်ၵေႃႈဢွင်ႇၵူႈမဵဝ်း၊ ယူႇလီၵိၼ်ဝၢၼ်၊ ႁဵတ်းၵၢၼ်ၵေႃႈႁႃၵိၼ်ငၢႆႈ၊ ဢႃႇယုယိုၼ်းယၢဝ်း ဝၢႆႇတၢင်းၸၢၼ်း။ ပႆၶဝ်ႈႁိူၼ်း ၶေႃႈထီႉၵဝ်ႈ မိူဝ်ႈႁဝ်းပႆၶဝ်ႈႁိူၼ်း လူဝ်ႇသတိလီလီ ဝႃႈ ႁိူၼ်းလင်ၼိုင်ႈၼႆႉ ပေႃးပႆၼႆႉ တင်ႈတႄႇၽၵ်းတူ တေႃႇထိုင်ႁွတ်ႈ ပိုၼ်ႉႁိူၼ်းႁဝ်းတင်းမူတ်းၼႆႉ ႁႂ်ႈပဵင်းၵၼ်ၵူႈတီႈ။ ပေႃးဝႃႈမီးၽူႈလႂ်ၽႂ်လႄႈ ၵေႃႇၶိုၼ်ႈမႃးပဵၼ်မၢၵ်ႇဢုတ်ႇႁႂ်ႈလုၵ်ႈၼိုင်ႈ၊ ဢမ်ႇၼၼ်ၵေႃႈပဵၼ်သၼ်၊ ဢမ်ႇၼၼ်ၵေႃႈပဵၼ်ဢၼ်ႁႄႉႁႄႉမဵဝ်းမဵဝ်း ပေႃးၼႆ ႁိူၼ်းလင်ၼႆႉၼႆႉ ၽိတ်းဢႃႈၼႃႇ၊ ၽိတ်းဢႃႈ၊ မၼ်းတေဢမ်ႇႁဵတ်းသင်ၵေႃႈ တေဢမ်ႇမၢၵ်ႈမီးလႄႈ။ ၵမ်းၼႆႉ ၶေႃႈထီႉ 10 တၢင်းယၢမ်ႈ၊ ၶေႃႈထီႉ 10 တၢင်းယၢမ်ႈ၊ တၢင်းယၢမ်ႈၵေႃႈ ဢဝ်ပၢႆးယူႇလီလူႉ၊ ဢဝ်ပၢႆးယူႇလီၸဝ်ႈၵဝ်ႇလူႉ။ တူဝ်ၸဝ်ႈၵဝ်ႇပဵၼ်ႁူင်းၶဝ်ႈၸဵပ်း ယွၼ်ႉဝႃႈၸဝ်ႈၵဝ်ႇမီးဢၵျၢင်ႉလူႉ၊ ဢၵျၢင်ႉလူႉ ႁဵတ်းႁႂ်ႈၸဝ်ႈၵဝ်ႇပဵၼ်ႁူင်းၶဝ်ႈၸဵပ်း။ ၶဝ်လၢတ်ႈဝႃႈ သြႃႇႁဝ်းလၢတ်ႈဝႃႈ ၵူၼ်းဢၼ်ဢဝ်ထီးဝီးဝႆႉၼႂ်းသွင်ႇၾႆးၼႃႇ၊ ၵူၼ်းဢၼ်ဢဝ်ထီးဝီးဝႆႉၼႂ်းသွင်ႇၾႆး လႄႈ ၵူၼ်းဢၼ်ဢဝ်ထီးဝီးဝႆႉတီႈၼင်ႈၵိၼ်ၶဝ်ႈ ၸိူဝ်းၼႆႉၼႆႉ ပဵၼ်ယေႃးၵႃႇႁူင်းၶဝ်ႈၸဵပ်း။ ၵွပ်ႈပိူဝ်ႈဝႃႈ ၵူၼ်းၵိၼ်ၶဝ်ႈ မိူဝ်ႈၵိၼ်ၶဝ်ႈၼၼ်ႉ ဢမ်ႇလႆႈမီးသတိတြႃး ၵဵဝ်ႇဢီႈသင်ဝႃႈ ၵဵဝ်ႇလွင်ႈၶူမ် လွင်ႈၸဵမ်း လွင်ႈသူမ်ႈ လွင်ႈဝၢၼ် ၵဵဝ်ႇယူႇၼၼ်ႉ ဢမ်ႇလႆႈႁပ်ႉႁူႉ၊ ၵူၺ်းႁူႉဝႃႈ ၸႂ်ႁဝ်းၵႂႃႇမီးတီႈထီးဝီး ႁႄႉလႄႈ ၵိုတ်းၵိုတ်းၶမ်ၶမ်ၼႃႇ။ ဢၼ်တၢင်းၵိၼ်ဢႃႇႁႃႇရ လူင်းၵႂႃႇၼႂ်းတွင်ႉၼႆႉ ၵိုတ်းၵိုတ်းၶမ်ၶမ်။ မၢင်ၵမ်း ႁဝ်းၶႂ်ႈၶူဝ်ၸွမ်းၼႂ်းထီးဝီး ႁဝ်းၵေႃႈၶူဝ်၊ မၢင်ၵမ်း ႁဝ်းလႆႈၵိုတ်းၵႂႃႇၵမ်းၼိုင်ႈ ၵိုတ်းပႂ်ႉထွမ်ႇ ဢၼ်ၶဝ်တေဝႃႈသင်ၼႂ်းထီးဝီးၼႆႉ။ ၵွပ်ႈဝႃႈ ယွၼ်ႉဝႃႈ ၵိၼ်ၵိၼ်ၵိုတ်းၵိုတ်း ၵိၼ်ၵိၼ်ၵိုတ်းၵိုတ်းလႄႈ ၵိၼ်ဢမ်ႇတေႃႇၼိူင်ႈ လႄႈ ပဵၼ်ႁူင်းၶဝ်ႈၸဵပ်း။ ယွၼ်ႉဝႃႈ တၢင်းၵိၼ် မိူဝ်ႈႁဝ်းၵိၼ်ၼႆႉ ႁဝ်းဢမ်ႇၵိၼ်တေႃႇၼိူင်ႈ၊ ႁဝ်းဢမ်ႇၵိၼ်သိုပ်ႇၵၼ်၊ ပေႃးဢမ်ႇၵိၼ်သိုပ်ႇ ပေႃးဢမ်ႇသိုပ်ႇၵၼ် ပေႃးဢမ်ႇတၢမ်းၵၼ်ၼႆ မၼ်းတေပဵၼ်ႁူင်းၶဝ်ႈၸဵပ်း။ ၵွပ်ႈပိူဝ်ႈဝႃႈ ဢႃႁၢၼ်တီႈလူင်းၵႂႃႇၼႂ်းလမ်းသႆႈၼႆႉ လူင်းၵႂႃႇႁေ ၵိုတ်းပႅတ်ႈႁေ သမ်ႉမီးလူမ်း၊ သမ်ႉၶိုၼ်းယူႇယူႇ လူမ်းမႃးထႅင်ႈ သမ်ႉၵိုတ်းပႅတ်ႈ။ ၼႂ်းၵၢင်မၼ်းမီးလူမ်း၊ ပေႃးမၼ်းမီးလူမ်းၼႆၼႆႉ ႁဵတ်းႁူင်းၶဝ်ႈၼႆႉ ႁဵတ်းၵၢၼ်ယၢပ်ႇ၊ ပေႃးႁဵတ်းၵၢၼ်ယၢပ်ႇယဝ်ႉၼႆ မၼ်းႁဵတ်းႁႂ်ႈဢႃႁႃႇရၼႆႉ မၼ်းလႅဝ်ဢမ်ႇၽဵင်ႇ လႅဝ်ပဵၼ်တီႈ ဢမ်ႇလႅဝ်ပဵၼ်တီႈႁေလႄႈ ပဵၼ်ႁူင်းၶဝ်ႈၸဵပ်း။ ၶေႃႈထီႉ 10 ၶေႃႈထီႉ 11 ၶေႃႈထီႉ 11 ၼႆႉ ၽိူၼ်ၵိၼ်ၶဝ်ႈ လူဝ်ႇလႆႈပဵၼ်ၽိူၼ်မူၼ်း လီလိူဝ်ပိူၼ်ႈ။ တၢင်ႇၼင်ႈ ဢၼ်ၼင်ႈၵိၼ်ၶဝ်ႈ လူဝ်ႇလႆႈသိုဝ်ႉပဵၼ်ၵူႈ ပဵၼ်ၵူႈ။ ပေႃးႁဵတ်းတၢင်ႇၼင်ႈ တီႈၼင်ႈၵိၼ်ၶဝ်ႈၼႆႉ လူဝ်ႇလႆႈမီးပဵၼ်ၵူႈ ပဵၼ်ၵူႈ။ မိူၼ်မႆႉထူႇ မႆႉထူႇၵေႃႈ မီးပဵၼ်ၵူႈပဵၼ်ၵူႈ၊ တီႈၼင်ႈၵိၼ်ၶဝ်ႈၵေႃႈ လူဝ်ႇပဵၼ်ၵူႈပဵၼ်ၵူႈ၊ မီးသွင် မီးသီႇ မီးႁူၵ်း မီးပႅတ်ႇ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်း။ တၢင်ႇၼင်ႈႁႂ်ႈပဵၼ်ဢၼ်ၵူႈၼႃႇ ၼႂ်းႁိူၼ်းႁဝ်း။ ၵူၺ်းၵႃႈ သိၵ်ႈၶူဝ်လႂ် ပႆၶိုၼ်ႈပႆလူင်း သိၵ်ႈၶူဝ်လႂ်သမ်ႉ လူဝ်ႇလႆႈပဵၼ်ၵိၵ်ႈၼႃႇ။ တွင်းဝႆႉၼႃႇ၊ ပေႃးပဵၼ်သိၵ်ႈၶူဝ်လႂ် လူဝ်ႇလႆႈၵိၵ်ႈ၊ ပေႃးပဵၼ်တၢင်ႇၼင်ႈ လူဝ်ႇလႆႈၵူႈၼႃႇ ၼႂ်းႁိူၼ်းႁဝ်း။ ဢၼ်ၼႆႉသမ်ႉ ၶေႃႈထီႉ 12 မီးႁူးပတႅင်း၊ မီးႁူးပတႅင်း။ ႁိူၼ်းမၢင်ႁိူၼ်းၼႆႉ မီးႁူးပတႅင်း ၵူၺ်းၵႃႈဢမ်ႇၽုၺ်ႇ၊ ၽုၺ်ႇၽၵ်းတူလူင်ၵူၺ်း၊ ၽၵ်းတူပတႅင်းၼႆႉ ဢမ်ႇၽုၺ်ႇ။ ၶဝ်လၢတ်ႈဝႃႈႁိုဝ်ၼႆ ပေႃးၽုၺ်ႇပတႅင်းၼႆႉ ၶီႈၽုၼ်ႇၶဝ်ႈ၊ ပေႃးၽုၺ်ႇပတႅင်းၼႆႉ ၶီႈၽုၼ်ႇၶဝ်ႈႁိူၼ်းၼႆဝႃႈ ၶဝ်ဝႃႈၸိူင်ႉၼၼ်။ ဢၼ်ၼႆႉပဵၼ်ပၢႆးဝူၼ်ႉၵူၼ်းတီႈဝူၼ်ႉၽိတ်းတႄႉတႄႉ။ ၵွပ်ႈပိူဝ်ႈဝႃႈ တူဝ်ၵူၼ်းႁဝ်းၼႆႉ မီးႁူးႁိူဝ်ႇ ၸွတ်ႇတင်းတူဝ်ၶႃႈ။ တူဝ်ၵူၼ်းႁဝ်းၼႆႉ မီးႁူးႁိူဝ်ႇ။ ပေႃးၶႂ်ႈႁူႉဝႃႈ ႁူးႁိူဝ်ႇၼႆႉ မီးၸွမ်းတူဝ်ႁဝ်းတႄႉႁႃႉၼႆ ဢဝ်မၢၼ်ႇၼႆႉမႃးထွင်ႇတူၺ်းလႃႈ။ ၸွမ်းတူဝ်ၵူၼ်းၼႆႉ မီးႁူးႁိူဝ်ႇၼမ်သုတ်းဢႃႈ။ ၵွပ်ႈပိူဝ်ႈမီးႁူးႁိူဝ်ႇလႄႈ ၵူၼ်းႁဝ်းယူႇလီ။ ပေႃးဢမ်ႇမီးႁူးႁိူဝ်ႇၼႆ ဢမ်ႇယူႇလီၵူၺ်း။ ဝႃႈတႄႉတႄႉ ၵူၼ်းႁဝ်းၼႆႉ ယူႇၼႂ်းၶီႈၽုၼ်ႇ တင်းဝၼ်းတင်းဝၼ်း။ ပေႃးႁဝ်းတူင်ႉၼိုင် ၵွပ်ႈပိူဝ်ႈႁူးႁိူဝ်ႇႁဝ်းၼၼ်ႉ မီးႁိူဝ်ႇဢွၵ်ႇၵႂႃႇလႄႈ မၼ်းၵေႃႈၶိုၼ်းလၢင်ႉပၼ်ႁူးႁိူဝ်ႇႁဝ်း ၵူႈဝၼ်းၵူႈဝၼ်း။ ၵူၺ်းၵႃႈ ပေႃးႁဝ်းဢမ်ႇဢွၵ်ႇဢဵၼ်ဢမ်ႇဢွၵ်ႇႁႅင်းတႄႉ ႁူးႁိူဝ်ႇႁဝ်းၵေႃႈ တၼ်ၵႂႃႇယဝ်ႉၼႃႇ၊ တၼ်ၵႂႃႇ ၵူၼ်းၵေႃႈတေယူႇဢမ်ႇလီ။ ၵမ်းၼႆႉ ႁိူၼ်းၵူၼ်းၼႆႉ မီးပတႅင်း ပေႃးၽုၺ်ႇပတႅင်းၼႆ လူဝ်ႇၽုၺ်ႇၵူႈဝၼ်း၊ ႁဵတ်းႁႂ်ႈလူမ်းၼႂ်းႁိူၼ်း လူမ်းဢၼ်ၵဝ်ႇဢွၵ်ႇၵႂႃႇ လူမ်းမႂ်ႇမႃးတႅၼ်းတီႈ ႁဵတ်းၼႆလႆႈၵူႈဝၼ်း။ ပေႃးဝႃႈမီးပတႅင်းယူႇလႄႈ ဢမ်ႇၽုၺ်ႇတႄႉ လူမ်းၵဝ်ႇဢၼ်ယူႇဝႆႉၼႂ်းႁိူၼ်းၼၼ်ႉ ယဵၼ်းပဵၼ်ယေႃးၵႃႇ ပၵႂၢမ်းထႆးဝႃႈ ယဵၼ်းပဵၼ်ၸိူဝ်ႉရႃး ၶီႈၽုၼ်ႇတေၸပ်းၵၼ် တိတ်းၵၼ် ၸပ်းၵၼ် ႁေယဝ်ႉၵေႃႈ ပဵၼ်ၵွၼ်ႈဝႆႉယူႇၼႂ်းႁိူၼ်းႁဝ်း။ ပေႃးႁိူၼ်းလႂ်ဢမ်ႇၽုၺ်ႇပတႅင်း၊ ပေႃးၽုၺ်ႇပတႅင်းၼႆ မုၼ်ႈၶဝ်ႈမႃး ၽုၼ်ႇၶဝ်ႈမႃး၊ ၵူၺ်းၵႃႈ ၵွပ်ႈပိူဝ်ႈလူမ်းမႂ်ႇမႃး ၵွပ်ႈပိူဝ်ႈလူမ်းမႂ်ႇမႃးႁဵတ်းၵၢၼ်ၼၼ်ႉလႄႈ လူမ်းၵဝ်ႇ ဢၼ်မီးဝႆႉၼၼ်ႉ လိုပ်ႈဢဝ်ဢၼ်ၵဝ်ႇဢွၵ်ႇၵႂႃႇ ဢၼ်မႂ်ႇမႃးတႅၼ်းတီႈ ႁဵတ်းၼႆလႄႈ ၼႂ်းႁိူၼ်းၼႆႉ ၶီႈၽုၼ်ႇၶဝ်ႈမႃးသေတႃႉၵေႃႈ ၵွပ်ႈပိူဝ်ႈၶိုၼ်း ဢမ်ႇပဵၼ်ယေႃးၵႃႇၼႃႇ ဢမ်ႇပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးမီးပတႅင်း ႁူးပတႅင်းၼႆႉ လူဝ်ႇလႆႈၽုၺ်ႇၵူႈဝၼ်း။ ဢမ်ႇဝႃႈၽၵ်းတူလူင် ဢမ်ႇဝႃႈၽၵ်းတူပတႅင်း ၽုၺ်ႇ ႁႂ်ႈလူမ်းမႂ်ႇလႆႈၶဝ်ႈတႅၼ်းတီႈ ႁႂ်ႈလူမ်းၵဝ်ႇဢွၵ်ႇၵႂႃႇ လူဝ်ႇလႆႈၽုၺ်ႇၶႃႈ။ ၶေႃႈထီႉ 13 ႁိူၼ်းပေႉၵူၼ်း ၵူၼ်းဢမ်ႇပေႉႁိူၼ်းလႆႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းတေႁဵတ်းႁိူၼ်းၼႆ ႁဝ်းဢဝ်မီးငိုၼ်းၼႆႉ ႁဝ်းမီးငိုၼ်း ႁဝ်းသိုဝ်ႉမၢၵ်ႇဢုတ်ႇ သိုဝ်ႉမႆႉ သိုဝ်ႉလဵၵ်း သိုဝ်ႉလဵၵ်းမႆႉၼႃး ႁဝ်းၵေႃႈသိုဝ်ႉမႃးၵေႃႇမႃးၵွင်ဝႆႉ ႁဝ်းၵေႃႈၸၢင်ႈလၵ်ႉသမႃးၶဝ်မႃးႁဵတ်း ႁဵတ်းပၼ်ပုင်ႇၸၢမ်ႇၸိူင်ႉၼႆၼႃႇ ႁဵတ်းႁိူၼ်းမဵဝ်းၼႆႉၼႃႇၼႆ လၢတ်ႈႁႂ်ႈပိူၼ်ႈႁဵတ်းပၼ်ႁဝ်းယဝ်ႉၼႃႇ။ ႁဵတ်းႁိူၼ်း ပေႃးဝႃႈလၵ်ႉသမႃးၼႆႉ ၶဝ်လူဝ်ႇလႆႈငိုၼ်း ၶဝ်လူဝ်ႇၼႃႈၵၢၼ်ၶဝ်ယဝ်ႉ ၶဝ်ၵေႃႈမိူဝ်း။ ပေႃးၶဝ်ႁဵတ်းပၼ်ယဝ်ႉၼႆ ၵူၼ်းဢၼ်ယူႇၼႂ်းမၼ်း တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႆႉ ပဵၼ်ၸဝ်ႈၶွင်ၼၼ်ႉၼႃႇ။ ၵူၼ်းဢၼ်ယူႇၼႂ်းတင်းဝၼ်းတင်းၶိုၼ်း ပဵၼ်ၸဝ်ႈၶွင်။ ပေႃးဝႃႈႁဵတ်းႁိူၼ်းဢမ်ႇမႅၼ်ႈ ပေႃးၼႆၸိုင် ၵူၼ်းဢၼ်လႆႈၶၢမ်ႇဝူတ်ႈ ၶၢမ်ႇတၢမ်ႇ ၶၢမ်ႇယေႃးၵႃႇၼႆႉ ပဵၼ်ၸဝ်ႈၶွင်မၼ်း။ လၵ်ႉသမႃးတႄႉ မၼ်းႁဵတ်းယဝ်ႉဢႃႉ မၼ်းလႆႈငိုၼ်းဢႃႉ မၼ်းမိူဝ်းၵႂႃႇ မၼ်းယူႇ။ ၵူၼ်းဢၼ်ႁဝ်းပဵၼ်ၸဝ်ႈၶွင်ၼႆႉ ႁဝ်းသမ်ႉလႆႈယူႇၼႂ်းႁိူၼ်းလင်ၼၼ်ႉ ၵိၼ်ၵႃႈၼၼ်ႈ ၼွၼ်းၵႃႈၼၼ်ႈ ယူႇၵႃႈၼၼ်ႈ ၵိၼ်ၵႃႈၼၼ်ႈ ၼွၼ်းၵႃႈၼၼ်ႈ ယူႇၵႃႈၼၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈႁိူၼ်းၽႂ်ႁဵတ်းၽိတ်း ၵေႃႈၸဝ်ႈႁိူၼ်းၼၼ်ႉ တေလႆႈၶၢမ်ႇတၢမ်ႇမၼ်း တေႃႇၸူဝ်ႈတေႃႇပၢၼ် ဢမ်ႇဝႃႈထိုင်ပၢၼ်လုၵ်ႈပၢၼ်လၢၼ်။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းႁိူၼ်းၵေႃႈ လူဝ်ႇႁူႉႁႄႁဵတ်းမႅၼ်ႈမဵဝ်းမၼ်း။ ပိူၼ်ႈဝႃႈ ၶိူၼ်းပေႉၵူၼ်းတႃႇသေႇ၊ ၵူၼ်းပေႉႁိူၼ်းလႆႈ ပွၵ်ႈလဵဝ် မိူဝ်ႈႁဝ်းႁဵတ်းၼၼ်ႉၵူၺ်း။ မိူဝ်ႈႁဝ်းႁဵတ်းတႄႉ ႁဝ်းၶႂ်ႈႁဵတ်းပုင်ႇၸၢမ်ႇၸိူင်ႉႁိုဝ်၊ ၶႂ်ႈႁဵတ်းႁႂ်ႈမိူၼ်ၸိူင်ႉႁိုဝ်၊ ၶႂ်ႈႁဵတ်းႁိူၼ်းၸိူင်ႉႁိုဝ်ၼႆ ႁဝ်းလၢတ်ႈတီႈၶျွပ်ႈႁဝ်း ႁႂ်ႈပိူၼ်ႈႁဵတ်းပၼ်ႁဝ်း၊ လၵ်ႉသမႃးၶဝ်ႁဵတ်းပၼ်ၵူႈမဵဝ်း။ ပွၵ်ႈၼၼ်ႉတႄႉ ႁဝ်းပေႉ။ ၵူၺ်းၵႃႈ ပေႃးလိူဝ်ႁႂ်ႈဝၼ်းၼၼ်ႉတႄႉ ပွၵ်ႈၼၼ်ႉတႄႉ သိုပ်ႇၵႂႃႇတၢင်းၼႃႈ ႁိူၼ်းၼၼ်ႉၶိုၼ်းပေႉႁဝ်းၼႃႇ၊ ႁိူၼ်းၼၼ်ႉၶိုၼ်းပေႉႁဝ်း။ ၼႂ်းႁိူၼ်းၼႆႉၼႃႇ ႁူးပွင်ႇ ယႃႇပေႁႂ်ႈမီး လဵၵ်းလႅမ် ဢၼ်ပီႈၼွင်ႉမၢင်ၵေႃႉ ဢဝ်မႆႉၼႃးလႅမ်လႅမ် ၵႂႃႇတွၵ်ႇသႂ်ႇႁိူၼ်းႁႂ်ႈလႅမ်ပႅတ်ႈၼႃႇ ဢမ်ႇလီႁဵတ်း ဢမ်ႇလီမီး။ ဢၼ်လႅမ်လႅမ် ဢမ်ႇလီမီးၼႂ်းႁိူၼ်း၊ မီးႁူးပွင်ႇ ဢမ်ႇလီႁဵတ်း ဢမ်ႇလီမီး။ ႁိူၼ်းလႅင်း ဢမ်ႇလီႁဵတ်းၼႃႇ၊ ႁိူၼ်းလႅင်းၼႆႉ ယႃႇပေႁဵတ်းလႃးလႃး။ ႁိူၼ်းလႅင်းၼႆႉ မိူၼ်ႁိုဝ်ၶႃႈလႃႇၼႆ ဢၼ်မုင်းမၼ်းၼႆႉ မၼ်းလပ်းသိင်ႇၼႆဝႃႈ ၶဝ်ဝႃႈ။ ၶဝ်ဢဝ်ဢၼ်သႂ်သႂ်လႅင်းလႅင်း မႃးမုင်းဝႆႉႁိူၼ်းၶဝ် တင်းဝၼ်းတင်းၶိုၼ်း လႅင်းၸိူင်ႉၼၼ်။ ႁိူၼ်းလင်ၼၼ်ႉၼႃႇ ဢမ်ႇၶျၢမ်းသႃႇ ဢမ်ႇမၢၵ်ႈဢမ်ႇမီးလႆႈႁေပွၵ်ႈ။ ႁိူၼ်းဢၼ်တီႈဢဝ်ၽႅၼ်ႇလဵၵ်းလႅင်းလႅင်း မႃးမုင်းႁိူၼ်းၶဝ်ၼႃႇ ဢမ်ႇလီၶႃႈ။ ဢၼ်ၼႆႉလူဝ်ႇ ႁႂ်ႈလႆႈမုင်းႁိူၼ်းလႅင်းၵေႃႈ လူဝ်ႇမီးဝႆးဝႆးၼႃႇ။ ၼႂ်းႁိူၼ်းၼႆႉ ၼမ်ၼႃႇ ဢၼ်လႆႈသတိၼႃႇ။ ႁိူၼ်းယူႇယူႇ မီးႁူးပွင်ႇၵေႃႈဢမ်ႇလီ၊ ႁိူၼ်းႁႂ်ႈလႅင်းဢဝ်တင်းဝၼ်းတင်းၶိုၼ်းၼၼ်ႉၵေႃႈဢမ်ႇလီၼႃႇ။ ၶေႃႈထီႉ 14 ၼႃႇ၊ ၶေႃႈထီႉ 14 ၼႆႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် မၵ်းမၼ်ႈဝႃႈ ၽၵ်းတူလူင်ၼၼ်ႉၼႃႇ ပဵၼ်ၽၵ်းတူႁိူၼ်းလင်ၼၼ်ႉ၊ မၵ်းမၼ်ႈၽၵ်းတူလူင် ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ်။ ၵူၺ်းၵႃႈ သင်ဝႃႈမီးၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉပႅတ်ႇ တင်ႈတႄႇၸၼ်ႉသီႇၶိုၼ်ႈတၢင်းၼိူဝ်ၼၼ်ႉ တေလႆႈၵမ်ၼူတ်ႇ မၵ်းမၼ်ႈ ၽၵ်းတူ ၸၼ်ႉလႂ်ၸၼ်ႉၼၼ်ႉ ႁင်းၵူၺ်း၊ ဢမ်ႇၵပ်းၵၢႆႇၵၼ်တင်းၽၵ်းတူလူင်ယဝ်ႉၶႃႈ။ ၶေႃႈထီႉ 15 ႁဵတ်းၽၵ်းတူ လူဝ်ႇလႆႈၽုၺ်ႇၶဝ်ႈ၊ ၵူၺ်းၵႃႈ ၽၵ်းတူၽႂ် ပေႃးဝႃႈဢမ်ႇမီးတိၼ်၊ ၽၵ်းတူလူင် ပေႃးဝႃႈဢမ်ႇမီးတိၼ် ပေႃးၼႆၸိုင် ႁႃလႆႈငိုၼ်းမႃးၵေႃႈ သဵင်ႈၶိုၼ်း၊ ႁႃလႆႈငိုၼ်းၶမ်းၵႃႈႁိုဝ်ၵေႃႈ သဵင်ႈၶိုၼ်းတိၵ်းတိၵ်းၵူၺ်း။ ၵွႆႈႁိုင် ၵွႆႈၽၢၼ်၊ ၵွႆႈႁိုင် ၵွႆႈၽၢၼ်၊ ၼိုင်ႈႁိုင်ၼိုင်ႈၽၢၼ်ၵူၺ်းၶႃႈ။ ပေႃးဝႃႈၽၵ်းတူဢမ်ႇမီးတိၼ် ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းလႂ် ၽၵ်းတူၽႂ်ၵေႃႈ လူဝ်ႇလႆႈမီးတိၼ်ၶႃႈ။ ၶေႃႈထီႉ 16 ႁွင်ႈၼမ်ႉ လႄႈ ထၢင်ၶီႈ ပေႃးမီးတိၼ်ၸမ်ႉ ၼိုင်ႈႁိုင်ၼိုင်ႈၽၢၼ်၊ ၼိုင်ႈႁိုင်ၼိုင်ႈၽၢၼ်၊ ယူႇႁိုင် ယူႇႁိုင် ၼိုင်ႈႁိုင်ၼိုင်ႈၽၢၼ်ၶႃႈ။ ၶေႃႈထီႉ 17 ၼႃႇ၊ ၶေႃႈထီႉ 17 ၼွၼ်းၼၼ်ႉၼႃႇ ႁႂ်ႈၵၢင်ၽႃႈၵၢင်ယုင်း ၵူႈဝၼ်းၵူႈၶိုၼ်း။ ၼွၼ်း ယႃႇပေဢဝ်ႁူဝ်ဢွၵ်ႇ၊ ၼွၼ်း ယႃႇပေဢဝ်တိၼ်ဢွၵ်ႇ၊ ၼွၼ်း ယႃႇပေသိုဝ်ႈၽၵ်းတူၼႃႇ။ ဢၼ်ၼႆႉပဵၼ်ၶေႃႈထီႉ 17 ၶႃႈၼေႃႈ။ ၼွၼ်းသိုဝ်ႈၽၵ်းတူၵေႃႈဢမ်ႇလီ၊ ၼွၼ်းဢဝ်တိၼ်ဢွၵ်ႇၵေႃႈဢမ်ႇလီ၊ ၼွၼ်းဢဝ်ႁူဝ်ဢွၵ်ႇၵေႃႈဢမ်ႇလီ။ ယဝ်ႉၵေႃႈ ၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်း ပုၼ်ႈတႃႇၸဝ်ႈၵဝ်ႇ တေလႆႈပဵၼ်ၵူၼ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼၼ်ႉၶႃႈဢေႃႈ။ ၶေႃႈထီႉ 18 ထီႇဝီႇ ဢမ်ႇလီဝႆႉႁူဝ်ၼွၼ်း၊ ဢမ်ႇလီဝႆႉတိၼ်တီႈၼွၼ်းၼႃႇ။ ထီႇဝီႇၼႃႇ၊ ထီႇဝီႇ ထီႇဝီႇ၊ ၵႂၢမ်းမၢၼ်ႈဝႃႈ ထီႇဝီႇ ထီႇဝီႇ၊ ၵႂၢမ်းထႆးဝႃႈ ထီႇဝီႇၼႃႇ။ ဢမ်ႇလီဝႆႉတၢင်းတိၼ်တီႈၼွၼ်းလႄႈ ဢမ်ႇလီဝႆႉတၢင်းႁူဝ်တီႈၼွၼ်းလႃးလႃး။ ၶေႃႈထီႉ 18 မိူၼ်ၵၼ်၊ သိုဝ်ႈတီႈၼွၼ်းၼႃႇ၊ သိုဝ်ႈတီႈၼွၼ်း ယႃႇပေမီးၾႆး၊ ပေႃးမီးၾႆး တေပဵၼ်ယေႃးၵႃႇၵိၼ်ႇသႃႇၼႃႇ။ သိုဝ်ႈတီႈၼွၼ်း သိုဝ်ႈတီႈၼွၼ်းၼႆႉ ယႃႇပေပၼ်ႁႂ်ႈမီးၾႆးလႃးလႃး။ ပေႃးဝႃႈမီးၾႆး ၵႂႃႇၸၢင်ႈပိူၼ်ႈမႃး ၵွၵ်းဢွၵ်ႇၾႆးၼၼ်ႉ ၵႂႃႇပႅတ်ႈပႅတ်ႈၼႃႇ။ တင်းၾႆးမၼ်း တင်းသၢႆမၼ်း ဢဝ်ၵႂႃႇပႅတ်ႈမူတ်းမူတ်း။ ပေႃးဝႃႈမီးၾႆးဝႆႉၼႃႇ ႁိူၼ်းမၢင်တီႈ ပိူၼ်ႈၵေႃႈႁဵတ်းၾႆးဝႆႉသိုဝ်ႈၵၢင်၊ သိုဝ်ႈၵၢင် သိုဝ်ႈသိုဝ်ႈ ႁဝ်းသမ်ႉၵႂႃႇၼွၼ်းတႂ်ႈၼႆႉ ဢမ်ႇလီလႃးလႃးၼႃႇ။ ယႃႇပေၼွၼ်းသိုဝ်ႈၽႆး ယႃႇပေၼွၼ်းတႂ်ႈၽႆးၼႃႇ။ ပေႃးဝႃႈမၼ်းၸၢင်ႈႁႂ်ႈႁိုဝ်ၶႃႈလႃႇၼႆၵေႃႈ ဢဝ်ၽႆးမၼ်းပႅတ်ႈ ၵွၵ်းပႅတ်ႈ ယႃႉပႅတ်ႈၽႆးမၼ်းၶႃႈၼေႃႈ။ ၼႆၵေႃႈ ပုၼ်ႈတႃႇယူႇလီၵိၼ်ဝၢၼ် လွတ်ႈၽေး တႃႇသူၸဝ်ႈၵူၺ်းၶႃႈ။ ၶေႃႈထီႉ 19 ၼႃႇ ၶေႃႈထီႉ 19 သင်ဝႃႈၼွၼ်းၵူႇၼႃႇ သင်ဝႃႈၼွၼ်းၵူႇ ၵူႇတီႈၼွၼ်း တေလႆႈၸပ်းၽႃၼႃႇ တေလႆႈၸပ်းၽႃ။ ပေႃးဝႃႈၼွၼ်းဢမ်ႇၸပ်းၽႃၼႆ ပိူၼ်ႈႁွင်ႉဝႃႈၵူၼ်းတၢႆ တေပဵၼ်ၵူၼ်းဢသၢၵ်ႈပွတ်း။ ပေႃးႁဝ်းမီးၵူႇ ၵူႇတီႈၼွၼ်းႁဝ်း ႁဝ်းလူဝ်ႇလႆႈၼွၼ်းၸပ်းၽႃ ၸပ်းၽႃ ၼွၼ်းၸပ်းၽႃၼႃႇ။ ပေႃးဝႃႈၼွၼ်းၵၢင်ႁိူၼ်း တၢင်းႁူဝ်ၵေႃႈဢမ်ႇၸပ်း တၢင်းတိၼ်ၵေႃႈဢမ်ႇၸပ်း တၢင်းသၢႆႉၵေႃႈဢမ်ႇၸပ်း တၢင်းၶႂႃၵေႃႈဢမ်ႇၸပ်း ဢၼ်ၼၼ်ႉဢမ်ႇလီလႃးလႃး ၽိတ်းဢႃႉ။ ပိူၼ်ႈႁွင်ႉဝႃႈၼွၼ်းၵူၼ်းတၢႆ ၼႆဝႃႈၼၼ်ၼႃႇ။ ၵူႇတီႈၼွၼ်းၼႃႇ ၵူႇတီႈၼွၼ်း တႂ်ႈၵူႇၼၼ်ႉ ဢမ်ႇလီဝႆႉသင်ၼႃႇ ယႃႇပေဝႆႉ။ မၢင်ၵေႃႉၸၢင်ႈဢဝ်ၶူဝ်းတၢင်ႇမဵဝ်း ၵဵပ်းဝႆႉတႂ်ႈၵူႇတီႈၼွၼ်း ဢမ်ႇလီလႃးလႃး။ ပေႃးဝႃႈတႂ်ႈၵူႇတီႈၼွၼ်းၼႆႉ ပေႃးမၼ်းႁူၵ်ႉပေႃးၼႆ မၼ်းမီးလၢပ်ႈၼႃႇ တေပဵၼ်ၵူၼ်းလၢပ်ႈပိၵ်ႉ လၢပ်ႈပိၵ်ႉ မၼ်းမီးလၢပ်ႈ။ တႂ်ႈၵူႇတီႈၼွၼ်းၼၼ်ႉ လူဝ်ႇလႆႈပတ်းထူ ႁႂ်ႈမူတ်းသႂ်ဝႆႉတႃႇသေႇၼႃႇ။ တၢင်းတိၼ်တီႈၼွၼ်း ဢမ်ႇလီဝႆႉတူႈသိူဝ်ႈၽႃႈ တိူၵ်ႈၶူဝ်းတိူၵ်ႈလဵင်းၼႃႇ လူဝ်ႇလႆႈဝႆႉပၢင်ႇပၢင်ႇ။ ၵူၼ်းၼႆႉ ဢၼ်ပဵၼ်ၵူၼ်း တႅမ်ႈဝႆႉဝႃႈ ၼႂ်းၵျၢမ်းတႅမ်ႈဝႆႉဝႃႈ ပေႃးတေၼွၼ်းၼႆ ႁႂ်ႈလၢင်ႉတိၼ်ႁေၼွၼ်းၼႆဝႃႈ၊ ႁႂ်ႈလၢင်ႉတိၼ်ႁေ ၸဵတ်ႉတိၼ်ႁႅင်ႈႁႅင်ႈႁေၼွၼ်း။ ၵွပ်ႈပိူဝ်ႈဝႃႈ ၽီပႂ်ႉတူဝ် ၽီပႂ်ႉၶိင်းၶဝ် ၶဝ်ယူႇတီႈတိၼ်ၼၼ်ႉၼႃႇ ပႂ်ႉႁဝ်းမိူဝ်ႈၼွၼ်းၼႆဝႃႈ မိူဝ်ႈႁဝ်းလပ်း။ ထႅင်ႈမဵဝ်းၼိုင်ႈ ၶဝ်တႅမ်ႈဝႆႉဝႃႈ သြႃႇတႅမ်ႈဝႆႉဝႃႈ ပေႃးဝႃႈ ၽီတေမႃးပၼ်ၽၼ်ႁဝ်း ၽီဢၼ်တေမႃးမႃႉႁဝ်းၼႆၵေႃႈ ပေႃးၶဝ်မႃးပၼ်ၽၼ်ႁဝ်း ၶဝ်ၵေႃႈမႃးယူႇတီႈပၢႆတိၼ်သေလႄႈလၢတ်ႈ၊ သင်ဝႃႈတိၼ်မဵၼ် ပေႃးၼႆၸိုင် ၶဝ်ၵေႃႈဢမ်ႇလၢတ်ႈႁဝ်းလေႃႈ ဝႃႈတေၼွၼ်းၽၼ်ႁၼ်ဢၼ်လီဢၼ်ငၢမ်း ဢတိၵ်ႈၼမိၵ်ႈလွင်ႈလီၼၼ်ႉ။ ပေႃးတေၼွၼ်း ႁႂ်ႈဢဝ်ၼမ်ႉမုၼ်ႇလၢင်ႉတိၼ်သေ ၸဵတ်ႉႁႅင်ႈႁႅင်ႈယဝ်ႉ ၸင်ႇၵွႆႈၼွၼ်း။ တူဝ် တိၼ်ၵေႃႈႁႂ်ႈမူတ်းသႂ်။ တၢင်းတိၼ်တီႈၼွၼ်း ဢမ်ႇလီဝႆႉၶူဝ်းလဵင်း တိူၵ်ႈၶူဝ်း ယုၵ်းယၵ်း လွင်ႈၵိတ်ႇၶႂၢင် ဢမ်ႇလီဝႆႉသင်။ တၢင်းတိၼ်တီႈၼွၼ်း ႁႂ်ႈလိူမ်ႈလႆႈမူတ်းသႂ်လႄႈ ပၢင်ႇဝႆႉတႃႉ ၼႆဝႃႈၼႃႇ။ ၼႆႉပဵၼ်လွင်ႈယူႇလွင်ႈသဝ်း လွင်ႈၼွၼ်းၶႃႈၼေႃႈ လွင်ႈၼွၼ်း။ မိူဝ်ႈၼႆႉလႆႈမႃး 19 ၶေႃႈ ၼႂ်းၵၢၼ်တူၺ်းႁိူၼ်း ႁိူၼ်းတီႈယူႇ ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်း ၼင်ႇႁိုဝ်တေလႆႈယူႇလီၵိၼ်ဝၢၼ် ၵတ်းယဵၼ် ၶျၢမ်းသႃႇ ဢႃႇယုယိုၼ်းယၢဝ်း။ ႁိူၼ်းဢၼ်ႁဝ်းယူႇၼၼ်ႉ လူဝ်ႇလႆႈႁဵတ်းမႅၼ်ႈမဵဝ်းမၼ်းၼႃႇ၊ လူဝ်ႇလႆႈႁဵတ်းမႅၼ်ႈမဵဝ်းမၼ်း။ မိူဝ်ႈပီၵၢႆၼႆႉ လုင်းသြႃႇမိူဝ်းတီႈပၢင်လူင် မိူဝ်းႁိူၼ်းလင်ၼိုင်ႈ ၵူၼ်းဢၼ်ၼၼ်ႉ ၶဝ်ယူႇဢမ်ႇလီ ၶဝ်ယူႇဢမ်ႇလီ ၶဝ်ပဵၼ် တၢင်းပဵၼ်ၼႃႇဝႆႉ ယဝ်ႉၵေႃႈမႃးႁွင်ႉလုင်းသြႃႇ ၵႂႃႇတူၺ်းပၼ်ၼႃႇ တီႈႁိူၼ်းၶဝ် တီႈပၢင်လူင်။ လုင်းသြႃႇႁွတ်ႈၵႂႃႇတီႈႁိူၼ်းၶဝ်ၼႃႇ ယၢင်ႈထီႉၼိုင်ႈ ၵေႃႈႁူႉၵမ်းလဵဝ်ဝႃႈ ႁိူၼ်းၼႆႉတိုၼ်းပဵၼ် ငဝ်ႈႁိူၼ်းယူႇဢမ်ႇလီ တမ်ႉ ၼႆႉ ဢဝ်ၼၼ်ႉၼႃႇ။ ပႆႇလႆႈၶဝ်ႈႁိူၼ်း ၶဝ်ၵေႃႈႁၼ်ၼႆႉ ၵွပ်ႈပိူဝ်ႈဝႃႈ ပေႃးၵႂႃႇႁွတ်ႈ ယၢင်ႈထီႉၼိုင်ႈ တီႈတေၶိုၼ်ႈႁိူၼ်းသွင်ၸၼ်ႉ တမ်းပႆႇၶဝ်ႈႁိူၼ်းၶႃႈ။ ၶဝ်ဢဝ်ၽိတ်ႉရူတ်ႉမေႇ ၵေႃႇဝႆႉတီႈတေယဵပ်ႇၶိုၼ်ႈႁိူၼ်းၶဝ်ၼၼ်ႉ တႅၵ်ႇလႅဝ်မူတ်းဢႃႉ။ ပေႃးယဵပ်ႇၼႆႉ မၼ်းမေႃၵူၵ်ႉၵၵ်ႉ ၵူၵ်ႉၵၵ်ႉၶႃႈၼႃႇ။ မၼ်းပၢႆလိူဝ်တႅၵ်ႇ သမ်ႉၶွၼ်းၼႃႇ တီႈဢၼ်ၶူဝ်လႆၸၼ်ႉထီႉၼိုင်ႈၼၼ်ႉ ပၢႆလိူဝ်မၢၵ်ႇဢုတ်ႇတႅၵ်ႇ ၽိတ်ႉရူတ်ႉမေႇတႅၵ်ႇ သမ်ႉၶွၼ်းၵူၵ်ႉၵၵ်ႉ ၵူၵ်ႉၵၵ်ႉ။ လုင်းသြႃႇၵေႃႈဝႃႈ ပေႃႈသူၼႆႉ ယူႇဢမ်ႇလီၼႆႉ တင်ႈတႄႇမႃးယူႇႁိူၼ်းလင်ၼႆႉ ၸွင်ႇၸႂ်ႈၼႆ။ လုၵ်ႈမၼ်းၵေႃႈဝႃႈ ၸႂ်ႈ ပေႃးႁဝ်းမႃးယူႇႁိူၼ်းလင်ၼႆႉၼႆႉ ပဵၼ်တႄႉပဵၼ်ဝႃႈၼႃႇ ပဵၼ်ယႂ်ႇၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃႈၼႆႉပဵၼ်ၵူၼ်းလႅတ်း ၵူၼ်းၵႃႉၵူၼ်းၶၢႆ တေႃႈလဵဝ်ၼႆႉ ဢမ်ႇႁူႉတူဝ်ၼႆဝႃႈ ပဵၼ်ႁိုင်ၼႃႇယဝ်ႉဝႃႈ ၼႃႇ ပဵၼ်ႁိုင်ၼႃႇ ၶဝ်ဝႃႈ ႁဝ်းလုင်းသြႃႇဝႃႈ လၢႆလိူၼ်ယဝ်ႉၼႆ ပေႃးတေလႆႈ 2 ပီယဝ်ႉၼႆဝႃႈ ပဵၼ်ၸိူင်ႉၼၼ်ၼႃႇ။ တင်ႈတႄႇမႃးယူႇႁိူၼ်းလင်ၼၼ်ႉ ၶဝ်ပဵၼ်တၢင်းပဵၼ်ၼႃႇ ၶဝ်ပဵၼ်တၢင်းပဵၼ် ၶူးလႆၶဝ်လႅဝ်ၶႃႈ ၶူးလႆၶဝ်လႅဝ်ၵေႃႈ ငဝ်ႈႁိူၼ်း ပေႃႈၶဝ်ၼၼ်ႉပဵၼ်ၶႃႈ ပေႃႈၶဝ်ၼႆႉပဵၼ် ႁူႉၸၵ်းႁၢႆ ၵမ်းၼႆႉ ပေႃးၶိုၼ်ႈႁိူၼ်းၼႃႇ ႁိူၼ်းၼႆႉ ၶဝ်သမ်ႉဝၢႆႇၵႂႃႇတၢင်းတူၵ်းၼႃႇ ႁိူၼ်းၼႆႉ ဝၢႆႇၵႂႃႇတၢင်းတူၵ်း ႁမ်ႉၶိုၼ်ႈႁိူၼ်းမိူဝ်းၼႆႉ မိူဝ်းၸၼ်ႉသွင်ၼႆႉ မိူဝ်းၺႃးသင်ၼႆ မိူဝ်းၺႃးသိုဝ်ႈပႃႇတႅင်း မိူဝ်းၺႃးသိုဝ်ႈပႃႇတႅင်း ၶဵင်ႇၽြႃးၶဝ်သမ်ႉဝႆႉတၢင်းလႂ်ၼႆ ၶဵင်ႇၽြႃးၶဝ်သမ်ႉ ၶိုၼ်းဢဝ်ဝၢႆႇၵႂႃႇတၢင်းတူၵ်းၶႃႈၼႃႇ။ ၶဵင်ႇၽြႃးၶဝ်ၼႆႉ ၶိုၼ်းဢဝ်ဝၢႆႇၵႂႃႇတၢင်းတူၵ်း။ ၵၼ်တေႃႇၶႃႈ။ ၶဵင်ႇၽြႃးၶဝ်ၼႆႉ ၵွင်လင်ၵႂႃႇတၢင်းတူၵ်း ဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ၶဵင်ႇၽြႃးၼႆႉ ၵွင်လင်ၵႂႃႇတၢင်းတူၵ်း ဝၢႆႇၼႃႈၵႂႃႇတၢင်းဢွၵ်ႇ။ ႁိူၼ်းၶဝ်သမ်ႉဝၢႆႇတၢင်းတူၵ်းၶႃႈ။ ၼႆႉၵေႃႈၽိတ်းၶႃႈၼႆႉ ၽိတ်းတႄႉတႄႉၵမ်းလဵဝ်။ မိူဝ်ႈၵူႈပွၵ်ႈ မိူဝ်ႈၶဝ်ပႆႇမႃးသိုဝ်ႉႁိူၼ်းၼႂ်းဝဵင်းၼႆႉ မိူဝ်ႈၶဝ်ယူႇဝၢၼ်ႈၼွၵ်ႈၼႆႉ ၶဝ်ပဵၼ်ၵူၼ်းလႅတ်း ၵူၼ်းၵႃႉလႅတ်း ၶၢႆလႅတ်း သိုဝ်ႉလႅတ်း ၶၢႆလႅတ်း ပဵၼ်ၵူၼ်းႁႃငိုၼ်းလႅတ်း။ ၽိူဝ်ႇထိုင်ၶဝ်မီးငိုၼ်း ၶဝ်သမ်ႉမႃးသိုဝ်ႉႁိူၼ်းၼႂ်းဝဵင်း ၶဝ်သမ်ႉမႃးသိုဝ်ႉသူၼ်ပိူၼ်ႈႁေၵေႃႈ ႁဵတ်းႁိူၼ်းသွင်ၸၼ်ႉ ႁဵတ်းႁိူၼ်းၶႅမ်ႉ။ ၵူၺ်းၵႃႈ ပေႃးႁိူၼ်းယဝ်ႉၵေႃႈ ပဵၼ်ၼၼ်ႉ သမ်ႉပေႃးလႆႈ 2 ပီဢႃႉ လႆႈပီပၢႆ တေတဵမ် 2 ပီယဝ်ႉၼႃႇ လုၵ်ႈမၼ်းၼၼ်ႉ။ ၼိုင်ႈ ၶၼ်လႆတႅၵ်ႇ ဢၼ်ၼၼ်ႉၵေႃႈၽိတ်းဢႃႉၼႃႇ။ သွင် ၶိုၼ်ႈမိူဝ်းႁွတ်ႈၶဵင်ႇၽြႃးၵေႃႈၽိတ်းဢႃႉၼႃႇ။ ႁိူၼ်းဝၢႆႇတၢင်းတူၵ်းၼႃႇ ၶဵင်ႇၽြႃးသမ်ႉဝၢႆႇတၢင်းဢွၵ်ႇၼႃႇ။ ၸၼ်ႉတႂ်ႈတႄႉလႄႈ ၸၼ်ႉတႂ်ႈတႄႉ ဢမ်ႇလႆႈၶဝ်ႈ ပေႃးဝႃႈ ၶဝ်ဝႆႉၶူဝ်းတဵမ်မူတ်းတၢင်းတႂ်ႈတႄႉ။ ႁိူၼ်းၶဝ်တႄႉ ႁိူၼ်းသွင်ၸၼ်ႉၼေႃႈ တႄႇဝႃႈ ၸၼ်ႉတႂ်ႈၼႆႉ ၶဝ်ၵဵပ်းၶူဝ်းၶွင် ဢၼ်ၶဝ်တေပဵၼ်ၵူၼ်းမီးၵေႃႈ ၶူဝ်းၶဝ်ၼႆႉၼမ်ၼႃႇ ၸၢင်ႈတူၺ်းႁဵတ်းဢႃႉ တၢင်းတႂ်ႈတႄႉ တဵမ်ပိၵ်ႉပိၵ်ႉၼႃႇ တၢင်းတႂ်ႈတႄႉ တဵမ်ပိၵ်ႉပိၵ်ႉ။ ႁိူၼ်းတႄႉ ႁိူၼ်းသွင်ၸၼ်ႉ တႄႇဝႃႈ ၸၼ်ႉတႂ်ႈၼႆႉ တဵမ်ပိၵ်ႉၶႃႈ ၼၼ်ႉ ၸၢင်ႈပႆ ၸၢင်ႈယၢင်ႈႁဵတ်းဢႃႉ ၶဝ်ဝႆႉၶူဝ်းၶဝ်ၼမ်ၼႃႇ။ ပေႃးၶိုၼ်ႈမိူဝ်းၸၼ်ႉသွင်လႄႈ မိူဝ်းတူၺ်းပိူၼ်ႈ ဢၼ်ၼႆႉၽိတ်းၼႃႇ ဢၼ်ၼႆႉၽိတ်း။ ၵမ်းၼႆႉသမ်ႉ ၵႂႃႇတူၺ်းတီႈၼွၼ်းပေႃႈၶဝ်ၼႃႇ ၵႂႃႇယွၼ်းတူၺ်းတီႈၼွၼ်းပေႃႈၶဝ်။ ပေႃႈသူမႃးယူႇႁိူၼ်းလင်ၼႆႉ မႃးႁွတ်ႈဢဝ်ၵေႃႈ ၼွၼ်းၵၼ်လႄႈၼႆႉ လုၵ်ႈယိင်းၵေႃႈ ၵႂႃႇၽုၺ်ႇၼႄဝႃႈ ၼႆႉ ၼွၼ်းၵၼ်ၼႆႉ ၼွၼ်းၵၼ်ၼႆႉ ဢဝ်တိၼ်ဢွၵ်ႇၽၵ်းတူၶႃႈ ဢဝ်တိၼ်ဢွၵ်ႇၽၵ်းတူ ဢဝ်တိၼ်ၵႂႃႇတၢင်းၽၵ်းတူ။ ပိူၼ်ႈဝႃႈ ပေႃးဢဝ်တိၼ်ၵႂႃႇတၢင်းၽၵ်းတူၼႆႉ ဢသၢၵ်ႈပွတ်း ၸဵဝ်းတၢႆ။ မၢင် သြႃႇႁဝ်းမၢင်ၵေႃႉၵေႃႈဝႃႈ ၼႂ်းသြႃႇၶႄႇမၢင်ၵေႃႉၵေႃႈဝႃႈ ပဵၼ်လိူတ်ႈၸၢင် ၽီမႃးလုတ်ႇလိူတ်ႈမၼ်း။ ပေႃးဢဝ်တိၼ်ဢွၵ်ႇတၢင်းၽၵ်းတူၼႆႉ ၽီလုတ်ႇလိူတ်ႈ လုတ်ႇ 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 ၸူၼ်တေႃႇထိုင်မၼ်းပဵၼ်လိူတ်ႈၸၢင်။ ပေႃးပဵၼ်လိူတ်ႈၸၢင်ဢႃႉၼႆႉ မၼ်းမီးႁႅင်း။ ပေႃးမၼ်းမီးႁႅင်း ၼွၼ်းၵေႃႈဢမ်ႇလပ်း ၵိၼ်ၵေႃႈဢမ်ႇဝၢၼ်။ ၽီၼၼ်ႉမႃးလုတ်ႇမၼ်းၵူႈဝၼ်းၵူႈဝၼ်းၼႆႉ လုတ်ႇလိူတ်ႈမၼ်းၼႃႇ တေႃႇထိုင်မၼ်းပေႃးတၢႆၼႆၶႃႈ။ ဢၼ်ၼႆႉၵေႃႈ ၼႂ်းသြႃႇႁဝ်းဢၼ်ပဵၼ်ၶႄႇၼႆႉ လၢတ်ႈဝႆႉၸိူင်ႉၼႆ။ ပေႃးဝႃႈၽႂ်လႂ်ၼွၼ်းဢဝ်တိၼ်ဢွၵ်ႇႁိူၼ်းၼႃႇ ပေႃးၽႂ်ၼွၼ်းဢဝ်တိၼ်ဢွၵ်ႇၼႆႉ ၽီမႃးလုတ်ႇလိူတ်ႈမၼ်းၼႃႇၶႃႈ ၽီမႃးလုတ်ႇလိူတ်ႈ။ ၵူၼ်းၵေႃႉၼႆႉ တေပဵၼ်သင်ၼႆၼႆႉ မိူဝ်ႈတႄႇတႄႉ ပဵၼ်ၵူၼ်းယူႇလီၵိၼ်ဝၢၼ် ၵႅၼ်ႇၶႅင် မီးႁႅင်း။ ၵူၺ်းၵႃႈ ပေႃးၼွၼ်းဢဝ်တိၼ်ဢွၵ်ႇၽၵ်းတူၼႆႉ ႁႅင်းမၼ်းၵေႃႈတေယွမ်းၵႂႃႇ လိူတ်ႈမၼ်းၵေႃႈတေယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇ။ ပေႃးႁိုင်မႃးၼႆ ၼိူဝ်ႉၼႆႉတေၽိူၵ်ႇၵႂႃႇ ၽိူၵ်ႇၵႂႃႇ။ ပေႃးႁိုင်မႃး မၼ်းတေပဵၼ်ႁူဝ်မဝ်း ႁႂ်ႈၼွၼ်းဢမ်ႇလပ်း ၵိၼ်ၵေႃႈဢမ်ႇလႆႈၼမ် ႁဵတ်းၼၼ် ႁႂ်ႈၵွႆႈၵွႆႈတၢႆၵႂႃႇ။ ၵေႃႈဝႃႈ ၽီမႃးလုတ်ႇလိူတ်ႈမၼ်း။ ဢၼ်ၼႆႉတႄႉ သြႃႇ ဢၼ်ပဵၼ်သြႃႇႁဝ်း ပဵၼ်သြႃႇၶႄႇၼၼ်ႉ လၢတ်ႈဝႃႈ ၵူၼ်းၼွၼ်းဢဝ်တိၼ်ဢွၵ်ႇၼႆႉ မၼ်းတိုၼ်းတၢႆ ပႆႇထိုင်ဝၼ်းတၢႆၵွင်ႈတၢႆ ၵွပ်ႈပိူဝ်ႈဝႃႈ ၽီမႃးလုတ်ႇလိူတ်ႈမၼ်း မၼ်းလႆႈဢဝ်လိူတ်ႈလဵင်ႉၽီ ၵူႈဝၼ်းၵူႈဝၼ်း ဝႃႈၸိူင်ႉၼႆ။ ၵမ်းၼႆႉ ပေႃးၼွၼ်းဢဝ်ႁူဝ်ဢွၵ်ႇၼႆသမ်ႉ ပေႃးၼွၼ်းဢဝ်ႁူဝ်ဢွၵ်ႇၽၵ်းတူၼႆသမ်ႉ ၼႃႇ ၵူၼ်းၼႂ်းႁိူၼ်းၼႆႉ မီးလၢႆၵေႃႉၵေႃႈယဝ်ႉ ၶဝ်ဢမ်ႇထုၵ်ႇၵၼ် ၶဝ်ဢမ်ႇမႅၼ်ႈၵၼ် ၶဝ်ဢမ်ႇႁၵ်ႉၵၼ် ၼႃႇ။ ၵူၼ်းၼႂ်းႁိူၼ်းလဵဝ်ၵၼ် ၵူၺ်းၵႃႈ ဢမ်ႇႁၵ်ႉၵၼ် ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်။ ဢၼ်ၼႆႉၵေႃႈ သတိၼႃႇ။ သင်ဝႃႈ ၼႂ်းႁိူၼ်းႁဝ်းၼၼ်ႉ မီးၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇ ပေႃးၼႆၸိုင် တၢမ်ႇမၼ်းတေလႆႈၶၢမ်ႇတင်းႁိူၼ်းၶႃႈဢေႃႈ။ တၢမ်ႇမၼ်းတေလႆႈၶၢမ်ႇတင်းႁိူၼ်း။ တၢမ်ႇမၼ်းတေပၼ် ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ် ဢၼ်ၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ လေႃးၵၼႆႉ ထုၵ်ႇလီႁူႉဝႆႉ ထုၵ်ႇလီႁူႉဝႆႉၼႃႇ။ ပေႃးႁူႉဝႆႉ လွင်ႈလေႃးၵၼႆႉ ပေႃးႁူႉဝႆႉ မၼ်းၵေႃႈတေႁဵတ်းႁႂ်ႈႁိူၼ်းႁဝ်း ယူႇလီၵိၼ်ဝၢၼ်။ ႁဝ်းၵူၼ်းႁိူၼ်းလဵဝ်ၵၼ် ႁဝ်းတေႁၵ်ႉၵၼ် ၽွမ်ႉၵၼ် ထွမ်ႇသူပ်းဢဝ်ၵႂၢမ်းၵၼ်ၼႃႇ။ ပေႃးႁဝ်းၼွၼ်းမႅၼ်ႈမဵဝ်းမၼ်း ၼႃႇ။ မီးၵူၼ်းထၢမ်မႃးဝႃႈ ပေႃႈသြႃႇယူႇတီႈလႂ်ၶႃႈၼႃႇ။ ယူႇၵဵင်းမႆႇၶႃႈ။ ပေႃႈသြႃႇယူႇၵဵင်းမႆႇ။ ဢၼ်ၼႆႉၵေႃႈ ၶွပ်ႈၶုၼ်းၶႃႈ သျႄးပၼ်ၼႃႇၼေႃႈ သျႄးပၼ်ၼႃႇ။ ယဝ်ႉၵေႃႈ လုင်းသြႃႇ မိူဝ်းတီႈပၢင်လူင် ၵႂႃႇထႅင်ႈႁိူၼ်းလင်ၼိုင်ႈ ၵႂႃႇထႅင်ႈႁိူၼ်းလင်ၼိုင်ႈ။ ႁိူၼ်းလင်ၼႆႉ ပဵၼ်ႁိူၼ်းမႆႉ တၢင်းသုင်မၼ်းပဵင်းႁူဝ်ၶဝ်ႇၼႃႇၶႃႈ။ တၢင်းသုင်ပဵင်းႁူဝ်ၶဝ်ႇၼႃႇ ပဵၼ်ႁိူၼ်းမႆႉ။ ၵူၺ်းၵႃႈ ပဵၼ်ႁိူၼ်းပႅၼ်ႈလီၵျႃႉ။ ႁိူၼ်းၼႆႉ ဝၢႆႇတင်းႁွင်ႇ ႁိူၼ်းၼႆႉ ဝၢႆႇတင်းႁွင်ႇ။ ၶဵင်ႇၽြႃးသမ်ႉ ဝၢႆႇၵႂႃႇတၢင်းတူၵ်း။ ၽၵ်းတူသမ်ႉ မီးသၢမ်ႁူး ႁိူၼ်းလင်ၼႆႉ။ မိူဝ်ႈလဵဝ်ၼႆႉ တိုၵ်ႉမီးယူႇ ႁိူၼ်းလင်ၼႆႉ ၶဝ်တေဢမ်ႇပႆႇယႃႉၶႃႈ။ တၢင်းသုင်မၼ်း ပဵင်းႁူဝ်ၶဝ်ႇ ပဵၼ်ႁိူၼ်းမႆႉ။ ၶဝ်ၵေႃႈ လၢတ်ႈၼႄလုင်းသြႃႇဝႃႈ မိူဝ်ႈၶဝ်ပႆႇမႃးသိုဝ်ႉႁိူၼ်းလင်ၼႆႉ မိူဝ်ႈၶဝ်ပႆႇမႃးသိုဝ်ႉတီႈလိၼ်တီႈၼႆႈ မိူဝ်ႈၶဝ်ပႆႇႁဵတ်းႁိူၼ်းလင်ၼႆႉၼႆႉ ၶမ်းၼႆႉ ပဵၼ်တႅင်ႈ ပဵၼ်တႅင်ႈၶႃႈဝႃႈ။ ၶမ်းၼႆႉ ပဵၼ်တႅင်ႈ ပဵၼ်တႅင်ႈ။ ၵမ်းၼႆႉ ပေႃးၶဝ်ပဵၼ်သထေးတီႈၼၼ်ႈၼႃႇ ၶဝ်သမ်ႉမႃးသိုဝ်ႉႁိူၼ်းၼႂ်းဝဵင်းႁေ မႃးသိုဝ်ႉသူၼ်ႁေ ႁဵတ်းႁိူၼ်းၼႂ်းဝဵင်းၼႆႉ ၶမ်းၶဝ်ၼႆႉ လႆႈဢဝ်ၽႃႉၵႅတ်းၶၢႆ ပဵၼ်ပွတ်း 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 တေႃႇထိုင်ပေႃးသဵင်ႈမူတ်းၶမ်းၼႆႉ။ မႄႈထဝ်ႈၼၼ်ႉဝႃႈ ၶမ်းမၼ်းၼႆႉ သဵင်ႈမူတ်းၶႃႈ ပူႇသြႃႇ၊ ၵိုတ်းၽႃႉၵေႃႈ ၽႃႉတႅပ်းၶမ်းတႄႉ တိုၵ်ႉၵိုတ်းယူႇၼႆဝႃႈ။ ၽႃႉဢၼ်တႅပ်းၶမ်းတႄႉ တိုၵ်ႉၵိုတ်းယူႇ၊ ၵိုတ်းၽႃႉၵေႃႈၶႃႈ။ မႃးယူႇတီႈၼႆႈၼႆႉ ၶမ်းၼႆႉ သဵင်ႈမူတ်းၶႃႈ၊ ငိုၼ်းၼႆႉၵေႃႈ လႆႈမႃးဢမ်ႇပေႃးၸၢႆႇ လႆႈမႃးဢမ်ႇပေႃးၸႂ်ႉၶႃႈ လုင်းသြႃႇ၊ မၼ်းပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်။ လုင်းသြႃႇၵေႃႈ လၢတ်ႈၼႄၶဝ်ဝႃႈ ႁိူၼ်းတီႈသူၸဝ်ႈမႃးယူႇၼႆႉ မၼ်းၽိတ်းတင်ႈတႄႇၽၵ်းတူဝၢင်းၶႃႈဢေႃႈ။ မၼ်းၽိတ်းတင်ႈတႄႇၽတ်ႉတူဝၢင်းၶႃႈ ဝၢင်းၶဝ်။ ၶဝ်သမ်ႉဝႃႈ ႁဵတ်းႁိုဝ် ၽိတ်းတင်ႈတႄႇၽတ်ႉတူဝၢင်းလႃႇ လုင်းသြႃႇ တမ်ႈပႆႇၶဝ်ႈႁိူၼ်းဢဝ်ၽိတ်းႁႃႉၼႆ။ ၽိတ်းဢဝ်ၶႃႈ ပႆႇၶဝ်ႈႁိူၼ်းၽိတ်းဢႃႉ။ ၵွပ်ႈပိူဝ်ႈဝႃႈ ပေႃးၶၢဝ်းႁိုဝ်ၼႆႉ မၼ်းဢုင်ၼႆၶႃႈဝႃႈ၊ ပေႃးၶၢဝ်းႁိုဝ်ၼႆႉ မၼ်းဢုင် ၶဝ်ၵေႃႈၵႂႃႇသိုဝ်ႉမၢၵ်ႇႁိၼ် မၢၵ်ႇႁိၼ်ၼႆႉ တႄႉၼႆႉ တႄႉၼႆႉၶႃႈ၊ လုၵ်ႈၼႆႉ ဢမ်ႇလဵၵ်ႉဢမ်ႇယႂ်ႇတႄႉ။ မၢၵ်ႇႁိၼ်ၼႆႉ ပိူၼ်ႈတၢင်ႇလေႃႉမႃးၶၢႆၼႆၶႃႈဝႃႈ၊ ပိူၼ်ႈတၢင်ႇလေႃႉမႃးၶၢႆ ပိူၼ်ႈၶၢႆပဵၼ်လေႃႉပဵၼ်လေႃႉ။ မၢၵ်ႇႁိၼ်ၼႆႉ ၶဝ်ၵေႃႈၵႂႃႇသိုဝ်ႉမၢၵ်ႇႁိၼ်ၼၼ်ႉၶႃႈ မႃးၶပ်ႉၼႃႈႁိူၼ်းၶဝ်ၼႆၶႃႈၼႃႈ၊ ၶပ်ႉၼႃႈႁိူၼ်းၶဝ် ၵၢင်ဝၢၼ်ႈၶဝ်ၼႆႉ ပဵၼ်မၢၵ်ႇႁိၼ်လၢႆလၢႆ။ ပေႃးၽူၼ်မႃးၼႆ ၵူမ်ႈပိူဝ်ႉ ၶဝ်ၵေႃႈယဵပ်ႇမၢၵ်ႇႁိၼ်ၼႆႉ မၼ်းပဵၼ်မၢၵ်ႇႁိၼ်မူတ်းၶႃႈ။ ၼႃႈၵၢင်ဝၢၼ်ႈၶဝ်ၼႆႉ ပဵၼ်မၢၵ်ႇႁိၼ်မူတ်းၶႃႈ။ တေႃႇထိုင်ႁွတ်ႈၶွၼ်ႈလႆၶဝ် တေႃႇထိုင်ႁွတ်ႈတီႈႁိူၼ်းၶဝ်ၶႃႈ ပဵၼ်မၢၵ်ႇႁိၼ်မူတ်း။ ဢၼ်ၼႆႉၽိတ်းၶႃႈဢေႃႈ။ မၼ်းၽိတ်း မၼ်းၽိတ်းၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈမၢၵ်ႇႁိၼ်ၼႆႉ လုၵ်ႉတၢၼ်ႇၼႆႉၵူၺ်းၶႃႈၼႃႇ၊ မၢၵ်ႇႁိၼ်ၼႆႉ လုၵ်ႉတၢၼ်ႇၼႆႉ တၢၼ်ႇၼႆႉၵူၺ်း။ မႄႈထဝ်ႈဝႃႈ တင်ႈတႄႇမႃးႁႃ တင်ႈတႄႇမႃးယူႇႁိူၼ်းလင်ၼႆႉ ငိုၼ်းၼႆႉၼႃႇ ႁႃလႆႈမႃး ဢမ်ႇပေႃးၸၢႆႇၶႃႈ ဢမ်ႇပေႃးၸႂ်ႉ လႆႈၶၢႆဢၼ်ၵဝ်ႇ လဵင်ႉၵၼ်ဢေႃႈ။ ႁဵတ်းႁိုဝ်ပေႃးၸႂ်ႉလႆႈ မၼ်းဢမ်ႇပေႃးၸႂ်ႉလႆႈ။ ၵွပ်ႈပိူဝ်ႈမၢၵ်ႇႁိၼ်ၼၼ်ႉ လုၵ်ႈလဵၵ်ႉ လုၵ်ႈလွၵ်ႉ လုၵ်ႈလဵၵ်ႉ လုၵ်ႈလွၵ်ႉ ပေႃးတဵမ်ၵၢင်ဝၢၼ်ႈၼႃႇ။ ၼႃႈႁိူၼ်းၶဝ်သမ်ႉဝၢႆႇတင်းႁွင်ႇ၊ ႁိူၼ်းလႂ်ဝၢႆႇတင်းႁွင်ႇၵေႃႈ ပဵၼ်ႁိူၼ်းဢၼ်ယၢပ်ႇလိူဝ်ပိူၼ်ႈ ႁိူဝ်ႉလိူဝ်ပိူၼ်ႈ တုၵ်ႉၶလိူဝ်ပိူၼ်ႈ ဢၼ်ၼႆႉၵေႃႈ ပိူၼ်ႈဝႃႈဝႆႉယူႇယဝ်ႉၼႃႇ။ သမ်ႉမႃးဢဝ်မၢၵ်ႇႁိၼ် သိူဝ်ႇၼႃႈႁိူၼ်းထႅင်ႈ သမ်ႉၽိတ်းထႅင်ႈ။ ပေႃးႁႂ်ႈမႅၼ်ႈမဵဝ်းၼႆ ႁဵတ်းႁိုဝ်ၼႆ ပေႃးႁႂ်ႈမႅၼ်ႈမဵဝ်းၼႆ လူဝ်ႇသိူဝ်ႇၽေးရတ်ႉမေႇ လူဝ်ႇပဵၼ်ၽိုၼ်လဵဝ်ၵၼ်ၶႃႈ ၵၢင်ဝၢၼ်ႈၼႆႉ လူဝ်ႇထူမ်ထႅင်ႈ လူဝ်ႇထူမ် ၵႂႃႇသိုဝ်ႉၽေးရတ်ႉမေႇမႃး တင်းသၢႆးတင်းၽေးရတ်ႉမေႇၼွၵ်ႈႁေၵေႃႈ ႁဵတ်းၽိုၼ်လဵဝ်ၶႃႈ ၼႃႇ ႁဵတ်းၽိုၼ်လဵဝ် ႁဵတ်းၽိုၼ်လဵဝ် ၼၼ်ႉၼႃႇ ငိုၼ်းတေလႆႈၵမ်းယႂ်ႇၵမ်းၼမ် လႆႈမႃးၵေႃႈ ၵိၼ်သဵင်ႈ ၸၢႆႇသဵင်ႈ လဵင်ႉၼႃႈႁိူၼ်းသဵင်ႈလႆႈၶႃႈ ပေႃးၽိုၼ်ယႂ်ႇ။ ပေႃးမၼ်းလဵၵ်ႉလဵၵ်ႉလွၵ်ႉလွၵ်ႉၸိူင်ႉၼႆ မၼ်းလႆႈမႃးၵႄႈၶႃႈ မၼ်းလႆႈမႃးဢမ်ႇၼမ်ၶႃႈၼႃႇ လႆႈမႃးၵမ်း 500-600 လႆႈမႃးၵမ်း 5,000-6,000 မၼ်းလႆႈပဵၼ်သႅၼ်ပဵၼ်လၢၼ်ႉၼႃႇ ၵွပ်ႈပိူဝ်ႈဝႃႈ ပပ်ႉဢၼ်ၸဝ်ႈသြႃႇလၢတ်ႈၼႆႉ ၸွင်ႇမီးၶၢႆ။ ပပ်ႉၼႆႉ မၼ်းမီး ပေႃႈသြႃႇႁၼ်သွင်ပပ်ႉၵူၺ်း မီးတႃႇၶၢႆ မီးပဵၼ်ပပ်ႉၸဝ်ႈသြႃႇပိင်ႇၺႃႇသႃႇမိ ၵျွင်းသႅၼ်ဝီ တႅမ်ႈဝႆႉၶႃႈ။ ပဵၼ်ပပ်ႉၸဝ်ႈသြႃႇပိင်ႇၺႃႇသႃႇမိ ၵျွင်းသႅၼ်ဝီ တႅမ်ႈဝႆႉၼႃႇ။ ပေႃးၶႂ်ႈသိုဝ်ႉပပ်ႉၸိူင်ႉၼႆၼႆႉ လူဝ်ႇႁႃသိုဝ်ႉ။ လုင်းသြႃႇၼႆႉ ႁၼ်သွင်ပပ်ႉၵူၺ်း၊ တင်ႈတႄႇပဵၼ်ၵူၼ်းမႃးၼႆႉ ႁၼ်သွင်ပပ်ႉ သၢမ်ပပ်ႉၼႃႇ၊ ႁၼ်သၢမ်ပပ်ႉ။ ႁၼ်ၵႃႈၼၼ်ႉၵူၺ်း၊ မီးတီႈလုင်းသြႃႇပပ်ႉ ယဝ်ႉၵေႃႈ မီးတီႈပိူၼ်ႈထႅင်ႈသွင်ပပ်ႉ။ မီးၶၢႆၶႃႈ။ ယဝ်ႉၵေႃႈ မၢၵ်ႇႁိၼ်ၼႆႉ မၼ်းဢၼ်လဵၵ်ႉဢၼ်လွၵ်ႉၼႆႉ မၼ်းလႆႈငိုၼ်းၵႄႇ လႆႈငိုၼ်း 500-600 လႆႈငိုၼ်း 5,000-6,000 မၼ်းပေႃးၸႂ်ႉ။ ပေႃးၶႂ်ႈႁႂ်ႈလႆႈငိုၼ်းၼမ်ၼႆ လူဝ်ႇသိူဝ်ႇၽေးရတ်ႉမေႇ တင်းသၢႆးတင်းၽေးရတ်ႉမေႇၼွၵ်ႈ ႁႂ်ႈသိူဝ်ႇပဵၼ်ၵၢင်ဝၢၼ်ႈ ႁႂ်ႈလိူမ်ႈဢိူင်ႇဢိူင်ႇၼၼ်ႉ လႆႈငိုၼ်းၼမ်။ ယဝ်ႉၵေႃႈ ဢထိပ်ႉပႄႇမၼ်းၼႆႉ မိူၼ်ႁိုဝ်ၼႆ ဝႃႇသရႃႇဝႃႈ ပေႃးႁိူၼ်းၼႆႉ ၼႂ်းႁိူၼ်းႁဝ်းၼႆႉ ပေႃးၽႂ်သိူဝ်ႇ မၢၵ်ႇဢုတ်ႇ ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ လဵၵ်ႉလဵၵ်ႉလွၵ်ႉလွၵ်ႉၼႆႉၵေႃႈ ဢမ်ႇပေႃးၵိၼ် ဢမ်ႇပေႃးၸႂ်ႉၼႃႇ။ မၢၵ်ႇဢုတ်ႇ ဢၼ်လုၵ်ႈလဵၵ်ႉၼႆႉ ဢမ်ႇလီဢဝ်သိူဝ်ႇႁိူၼ်းၼႃႇ။ ပေႃးသိူဝ်ႇပိုၼ်ႉႁိူၼ်းၼႆႉ ႁႂ်ႈသိူဝ်ႇၽႅၼ်ႇယႂ်ႇယႂ်ႇၶႃႈ။ မိူဝ်ႈလဵဝ်ၼႆႉ မိူင်းထႆးၼႆႉ ပိူၼ်ႈသိူဝ်ႇၽႅၼ်ႇယႂ်ႇၼႃႇ၊ ၽႅၼ်ႇယႂ်ႇၽႅၼ်ႇလူင်ၶႃႈ။ ၼႆႉ တူၺ်းၶႃႈလႄႈ တီႈႁိူၼ်းလုင်းသြႃႇၼႆႉ သိူဝ်ႇယႂ်ႇယႂ်ႇၶႃႈၼႃႇ၊ သိူဝ်ႇယႂ်ႇၼႃႇၼႆႉ။ ပိူၼ်ႈသိူဝ်ႇပိုၼ်ႉၼႆႉ ပိူၼ်ႈသိူဝ်ႇယႂ်ႇၼႃႇ ၼႃႇ။ ၼိုင်ႈၽႅၼ်ႇၼႆႉ မီးသွၵ်ႇပၢႆၶႃႈ တၢင်းၵႂၢင်ႈ။ ၼိုင်ႈၽႅၼ်ႇၼႆႉ မီးသွၵ်ႇပၢႆ။ ဢၼ်ၼႆႉ ပိူၼ်ႈသိူဝ်ႇပိုၼ်ႉႁိူၼ်း ပိူၼ်ႈဢဝ်သိူဝ်ႇဢၼ်ယႂ်ႇယႂ်ႇ။ ပေႃးႁိူၼ်းလႂ် သိူဝ်ႇပိုၼ်ႉ မၢၵ်ႇဢုတ်ႇ လုၵ်ႈလဵၵ်ႉ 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 မၼ်းၼႆႉ ႁိူၼ်းလင်ၼၼ်ႉၼႆႉ ငိုၼ်းၶဝ်ဢမ်ႇလဵင်ႉၼႃႈႁိူၼ်းလႆႈၶႃႈ။ ႁိူၼ်းၶဝ်ဢမ်ႇလဵင်ႉၼႃႈႁိူၼ်းလႆႈ ဢမ်ႇလဵင်ႉၵၼ်လႆႈ။ ၵွပ်ႈပိူဝ်ႈဝႃႈ ၶဝ်သိူဝ်ႇမၢၵ်ႇဢုတ်ႇလဵၵ်ႉလဵၵ်ႉ ဝႆႉၼႂ်းႁိူၼ်းၶဝ်။ ဢၼ်လဵၵ်ႉလဵၵ်ႉ ဢၼ်လဵၵ်ႉလဵၵ်ႉ ဢၼ်ၵွၼ်ႈလဵၵ်ႉၵွၼ်ႈလွၵ်ႉ ၵွၼ်ႈလဵၵ်ႉၵွၼ်ႈလွၵ်ႉၼႆႉ ဢမ်ႇလီ။ ပေႃးၽႂ်သိူဝ်ႇၵေႃႈ ၶိုၼ်းၵႂႃႇသိုဝ်ႉဢၼ်ယႂ်ႇယႂ်ႇ မႃးသိုဝ်ႉႁိူၼ်းၽႂ်ႁိူၼ်းမၼ်းၼႆႉ တေလႆႈငိုၼ်းၼမ် လႆႈမႃးၼမ် ပဵၼ်ငိုၼ်းၼမ်ၼႆႉ ၵိၼ်သဵင်ႈ။ ပေႃးငိုၼ်းၵႄႇၼႆႉ ဢမ်ႇပေႃးၸႂ်ႉ ဢမ်ႇပေႃးၸၢႆႇ ဢၼ်မိူၼ်ၶဝ်ဝႃႈၼၼ်ႉၼႃႇ။ ႁွင်ႈၽြႃး ႁွင်ႈၼွၼ်း ႁွင်ႈႁႃငိုၼ်း သိူဝ်ႇပဵၼ်ပိုၼ်ႉလဵဝ်ၼႃႇ သိူဝ်ႇပဵၼ်ပိုၼ်ႉလဵဝ်။ ၵူၺ်းၵႃႈ ပေႃးဝႃႈ ႁဝ်းၶႂ်ႈသိူဝ်ႇၽႅၼ်ႇ ႁႂ်ႈပဵၼ်ၽႅၼ်ႇၼႆၵေႃႈ ၵႂႃႇသိုဝ်ႉၽႅၼ်ႇယႂ်ႇယႂ်ႇမႃးသိူဝ်ႇၼႃႇ ၼိုင်ႈယႂ်ႇၼိုင်ႈလီ တေလႆႈငိုၼ်းၼမ်။ တီႈႁဵတ်းၵၢၼ် တီႈၼွၼ်း တီႈႁွင်ႈၽြႃး ဢဝ်ၽႅၼ်ႇယႂ်ႇယႂ်ႇမႃးသိူဝ်ႇ။ ပေႃးၽႅၼ်ႇလဵၵ်ႉၼႆႉ ဢမ်ႇပေႃးၵိၼ်ၶႃႈ လႆႈမႃး ဢမ်ႇပေႃးၵိၼ်။ ၽႅၼ်ႇလဵၵ်ႉ မၢၵ်ႇဢုတ်ႇလဵၵ်ႉ။ ယဝ်ႉၵေႃႈ ထႅင်ႈမဵဝ်း ဢမ်ႇလီႁဵတ်းလႃးလႃးၼႃႇ ဢမ်ႇလီႁဵတ်းလႃးလႃး။ ၵမ်ႈၽွင်ႈၼႆႉ ဢဝ်ၽိရတ်ႉမေႇၼႆႉမႃး ဢဝ်ၽိရတ်ႉမေႇၼႆႉမႃးဝႆႉ ယဝ်ႉၵေႃႈ မၢၵ်ႇဢုတ်ႇၼၼ်ႉ ၵႂႃႇထုပ်ႉလႅဝ်မူတ်းၶႃႈ။ ပေႃးၵႂႃႇထုပ်ႉလႅဝ်မူတ်းယဝ်ႉၼႆ ၶိုၼ်းဢဝ်မႃးႁဵတ်းပဵၼ်ၸိူင်ႉႁၢင်ႈမွၵ်ႇၼၼ်ႉ ဢမ်ႇလီလႃးလႃးၶႃႈ။ ဢၼ်ၼႆႉ ၶိူၵ်ႈၵူၼ်းၼႃႇ။ ပေႃးလႅမ်လႅမ်ၼႆႉ ၼႆႉၶိူၵ်ႈၵူၼ်းၼႃႇ။ ဢၼ်လႅမ်လႅမ်ၼႆႉ ၶိူၵ်ႈၵူၼ်း။ ပိူၼ်ႈ ဢၼ်လႅမ်ၼႆႉ တိုၼ်းၶိူၵ်ႈၵူၼ်းၵူႈမဵဝ်းဢႃႈ။ ၵူၼ်းၵမ်ႈၽွင်ႈ ဢဝ်ၼၢမ်ၵိုၼ်မႃးၽုၵ်ႇၼႂ်းႁိူၼ်းဢႃႈ။ ၼၢမ်ၵိုၼ်ၼႆႉ ဢမ်ႇလီ၊ ၼၢမ်ၵိုၼ်ၼႆႉ မီးၼၢမ်။ ၵူၼ်းၼႂ်းႁိူၼ်းၼႆႉၵေႃႈ ဢမ်ႇလီၶႃႈ။ ဢၼ်မဵဝ်းလႅမ်ၼႆႉ ၼၢမ် တူၼ်ႈမွၵ်ႇ မဵဝ်းလႂ်မီးၼၢမ် ယႃႇပေဢဝ်မႃးၽုၵ်ႇၼႂ်းႁိူၼ်း။ ၼၢမ်ၵိုၼ်ၼႆႉ မၼ်းမီးၼၢမ်ၼႃႇ။ မိူၼ်ၸိူင်ႉဢၼ်လုင်းသြႃႇဝႃႈ ၵူၼ်းၵမ်ႈၽွင်ႈ ဢဝ်ၽိရတ်ႉမေႇမႃးသႂ်ႇ ယဝ်ႉၵေႃႈ ၵႂႃႇဢဝ်မၢၵ်ႇဢုတ်ႇၼႆႉ ၶဝ်ထုပ်ႉလႅဝ်လႅဝ်လႅဝ် ယဝ်ႉၵေႃႈ ၶိုၼ်းမႃးႁဵတ်းၶိုၼ်းၼႆႉ ႁဵတ်းမိူၼ်ၸိူင်ႉမွၵ်ႇၼၼ်ႉၼႃႇ။ မၼ်းပဵၼ်ဢၼ်လႅဝ် လႅမ်ပိရိတ်ႉပလွတ်ႉၼၼ်ႉ ဢမ်ႇလီလႃးလႃး။ ဢၼ်ၼႆႉ ပေႃးၽႂ်ၵေႃႉလႂ်ပဵၼ်ဝႆႉၵေႃႈ ႁႂ်ႈၵႄႈၵမ်းလဵဝ်လႃႈၼႃႇ။ ၵွၵ်းပႅတ်ႈႁေ ဢၼ်လႅမ်လႅမ်ၼၼ်ႉ ၸၢင်ႈပိူၼ်ႈမႃး ဢဝ်ပႅတ်ႈႁေ ၶိုၼ်းဢဝ်ဢၼ်ယႂ်ႇယႂ်ႇ မႃးသိူဝ်ႇၽႅၼ်ႇယႂ်ႇယႂ်ႇ။ ပေႃးဢမ်ႇၶႂ်ႈသိူဝ်ႇၽႅၼ်ႇယႂ်ႇယႂ်ႇၵေႃႈ ႁႂ်ႈပဵၼ်ပိုၼ်ႉလဵဝ်ၵၼ်မူတ်းၵေႃႈလႆႈၼႃႇ။ တေလႆႈငိုၼ်းၼမ်ၼႃႇ၊ တေလႆႈမီးငိုၼ်းၼမ်။ ၼႆၵေႃႈ မိူဝ်းတူၺ်းႁိူၼ်းထႅင်ႈလင်ၼၼ်ႉၵေႃႈ တၢင်းၼႃႈႁိူၼ်းႁဝ်း ပဵၼ်မၢၵ်ႇႁိၼ် လုၵ်ႈလဵၵ်ႉလုၵ်ႈလွၵ်ႉ လုၵ်ႈလဵၵ်ႉလုၵ်ႈလွၵ်ႉၼႃႇ။ ၸႃႉ ႁဝ်းထၢမ်ဝႃႈ သမ်ႉတေသိုဝ်ႉမၢၵ်ႇႁိၼ်မႃးသႂ်ႇႁၢင်ႈဢႃႈၼၼ်ႉ။ ပေႃးၶၢဝ်းႁိုဝ်မၼ်းဢုင်ႇၶႃႈ လုင်းသြႃႇ ပႆၶဝ်ႈႁိူၼ်းမႃး ၼမ်ႉၽူၼ်ၼမ်ႉတၢင်းမႃး ဢိူင်ႇၼႃႈႁိူၼ်းၼႆႉ ၵူမ်ႈဢုင်ႇ လႆႈဢဝ်မၢၵ်ႇႁိၼ်မႃးသႂ်ႇၶႃႈ။ ဢထိပ်ႉပႄႇ တင်ႈတႄႇၼၼ်ႉမႃး ၶဝ်ၵေႃႈၽၢၼ် ၽၢၼ် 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 ၶမ်းၶဝ်ၵေႃႈသဵင်ႈမူတ်း။ ယဝ်ႉၵေႃႈ ႁိူၼ်းၶဝ်သမ်ႉပဵၼ်ႁိူၼ်း ဝၢႆႇတၢင်းႁွင်ႇ ၶဵင်ႇၽြႃးသမ်ႉဝၢႆႇတၢင်းတူၵ်း ဢၼ်ၼႆႉၵေႃႈၽိတ်း။ ပေႃးႁိူၼ်းဝၢႆႇတၢင်းႁွင်ႇ ၶဵင်ႇၽြႃးၵေႃႈလူဝ်ႇဝၢႆႇတၢင်းႁွင်ႇ။ ယဝ်ႉၵေႃႈ ၵႂႃႇတူၺ်းတၢင်းလင်သမ်ႉ ႁိူၼ်းၶဝ်သမ်ႉမီးၽၵ်းတူသၢမ်ႁူးၼႃႇ။ ၽၵ်းတူသၢမ်ႁူးၵေႃႈ ၽိတ်းထႅင်ႈယဝ်ႉဝႃႈၼႃႇ ၽိတ်းထႅင်ႈ။ ၽၵ်းတူၼႆႉ ပဵၼ်မီးသွင်ႁူးၵူၺ်း။ ယဝ်ႉၵေႃႈ ႁိူၼ်းၶဝ်ၼႆႉ တၢင်းၼႃႈယၢဝ်း တၢင်းလင်ပွတ်း မိူၼ်ၼင်ႇမွင်ယႃႈၼၼ်ႉၼႃႇ။ ဢၼ်တီႈၶဝ်ၵႂႃႇတေႃႇတၢင်းလင်ၼၼ်ႉ ၶဝ်ႁဵတ်းသင်ၼႆ ၶဝ်တေႃႇတႃႇတေဝႆႉၶဵင်ႇၼမ်ႉ ဝႆႉသွင်ႇၾႆးၼႃႇ တီႈၶဝ်တေႃႇၵႂႃႇတၢင်းလင်။ ပေႃးလုၵ်ႉတၢင်းၼႃႈႁိူၼ်းၶဝ်ၶဝ်ႈၼႆသမ်ႉ ယူႇၽၢႆႇသၢႆႉမိုဝ်းၶႃႈ ယၢဝ်းလူင်းၵႂႃႇ တၢင်းၼႃႈၵေႃႈယၢဝ်း တၢင်းလင်ၵေႃႈယၢဝ်း ယၢဝ်းလိူဝ်ပိူၼ်ႈၶႃႈ။ ႁိူၼ်းၼႆႉ ပဵၼ်ပိူၼ်ႈႁွင်ႉဝႃႈ ႁိူၼ်းၵျႃႇပၢၼ်ႇပုင်ႇႁႃႉ ဢမ်ႇႁူႉၼႃႇ သၢၼ်းသၢၼ်းဝႆႉ သၢၼ်းဝႆႉ ႁိူၼ်းလင်ၼႆႉ။ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉ ဢမ်ႇမီးၵူၼ်းၸၢႆးသေၵေႃႉၶႃႈ။ ပေႃႈထဝ်ႈၵေႃႈတၢႆ လုၵ်ႈၶူၺ်ၵေႃႈတၢႆ ၶဝ်မီးမႄႈယိင်းလၢႆလၢႆၵူၺ်းၶႃႈ ႁိူၼ်းလင်ၼႆႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ႁိူၼ်းၼႆႉ ပေႃးႁဝ်းလုၵ်ႉတၢင်းၼႃႈႁိူၼ်းၶဝ်ႈၼႆႉ ၽၢႆႇသၢႆႉယၢဝ်း ပဵၼ်ႁိူၼ်းၵူၼ်းယိင်း။ ယဝ်ႉၵေႃႈ ႁိူၼ်းၼႆႉ ပဵၼ်ႁိူၼ်းမွင်ယႃႈ တၢင်းၼႃႈယၢဝ်း တၢင်းလင်ႁၵ်း လႄႈ ပဵၼ်ႁိူၼ်းမႄႈမၢႆႈ။ ၸိူင်ႉၼႆၼႆႉ ပေႃးၽႂ်ၵႂႃႇယူႇၵေႃႈ တၢႆၶႃႈ။ ၵူၼ်းၸၢႆးၵေႃႉလႂ်ယူႇၵေႃႈတၢႆ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆ။ ၵွပ်ႈပိူဝ်ႈဝႃႈ ႁိူၼ်းၶဝ်ႁဵတ်းဢမ်ႇပဵင်းၵၼ်ၼႃႇၼေႃႈ။ ႁိူၼ်းၼႆႉ လူဝ်ႇပဵင်းၵၼ်၊ ၶႂ်ႈႁဵတ်းလၢႆသွင်ႇၵေႃႈလႆႈ လူဝ်ႇလႆႈပဵင်းၵၼ်၊ ၸွမ်ပဵင်းၵၼ် တင်းၼႃႈတင်းလင် ၸင်ႇၵွႆႈဢသၢၵ်ႈယၢဝ်း တင်းၽူဝ်တင်းမေး။ ပေႃးၽၢႆႇၶႂႃယၢဝ်းၵေႃႈ ပဵၼ်ႁိူၼ်းပေႃႈမၢႆႈ မႄႈယိင်းတၢႆ၊ ပေႃးပဵၼ်ၽၢႆႇသၢႆႉယၢဝ်းၵေႃႈ ပဵၼ်ႁိူၼ်းမႄႈမၢႆႈ ၵူၼ်းၸၢႆးတၢႆ။ မၼ်းတေတၢႆၼိုင်ႈၵေႃႉ ၶိုၼ်းၼိုင်ႈၵေႃႉ တၢႆႁိူၼ်း တူဝ်ႁိူၼ်း ပေႉၵူၼ်းတႃႇသေႇ ဢၼ်ပိူၼ်ႈဝႃႈၼၼ်ႉ။ ၵူၼ်းႁဝ်းၼႆႉ ပေႉ ပေႉႁိူၼ်းလႆႈပွၵ်ႈလဵဝ်ၵူၺ်း။ ၵူၼ်းႁဝ်းၼႆႉ ပေႉႁိူၼ်းမိူဝ်ႈလႂ်ၶႃႈလႃႇၼႆ ပေႉမိူဝ်ႈႁဝ်းႁဵတ်းၼၼ်ႉၶႃႈၼႃႇ။ ႁဝ်းၸၢင်ႈလၢတ်ႈသမ်ႉမႃးႁဵတ်းတႄႉ ႁဝ်းပေႉဝႃႈ ႁဝ်းၸၢင်ႈပိူၼ်ႈဢဝ်ငိုၼ်းမႃး ႁဵတ်းၼႆ ႁဵတ်းၼၼ်ၼႆ ႁဵတ်းပုင်ႇၸၢမ်ႇၸိူင်ႉၼႆၼႆ ႁဝ်းၸႂ်ႉႁဵတ်းလႆႈၵူႈမဵဝ်း လၢတ်ႈသမ်ႉမႃးၵေႃႈ ႁဵတ်းပၼ်ႁဝ်းၵူႈမဵဝ်း။ ၵူၺ်းၵႃႈ ပေႃးႁဵတ်းယဝ်ႉၼႆ ဢၼ်ၶၢမ်ႇတၢမ်ႇမၼ်းၼႃႇ ပဵၼ်ၽႂ်ၼႆ ပဵၼ်ႁဝ်းၼႆႉ။ ႁိူၼ်းၼၼ်ႉပၼ်တၢမ်ႇႁဝ်း မၼ်းပဵၼ်ႁိူၼ်းပုင်ႇၸၢမ်ႇၸိူင်ႉႁိုဝ်ၼႆ မၼ်းတေပၼ်တၢမ်ႇၸိူင်ႉၼၼ်။ ပွင်လီ တေပၼ်ၶျၢမ်းသႃႇ၊ ပေႃးမၼ်းၽိတ်း တေပၼ်ၼႃႇ။ ၸႂ်ႈၶႃႈ ယိၼ်းၸူမ်းၶႃႈ ၼႃႇ။ ဢၼ်ထၢမ်ၶဝ်ႈမႃးၵေႃႈၸူမ်းဢႃႉ၊ ဢၼ်လီထုၵ်ႇၵေႃႈလီထုၵ်ႇယူႇ။ ပပ်ႉၼႆႉ မၼ်းမီးယူႇသၢမ်ၵေႃႉၼႃႇ။ ၼႂ်းၵျၢမ်းပိတ်ႉသုၵႃႇမေႃႁိူၼ်းၼႆၵေႃႈ ပဵၼ်လွင်ႈႁိူၼ်းလၢႆလၢႆ ၵျၢမ်းပိတ်ႉသုၵႃႇမေႃႁိူၼ်းၼႃႇ။ ယဝ်ႉၵေႃႈ ထႅင်ႈပပ်ႉၼႆႉ ႁိူၼ်းပႅတ်ႇလင်ၼႃႇ ပိူၼ်ႈႁွင်ႉဝႃႈ သြႃႇပၢၼ်းသႅင်း ဝၢၼ်ႈၸိင်း မိူင်းၼွင် တႅမ်ႈ ၼႆႉၵေႃႈ ပဵၼ်လွင်ႈႁိူၼ်း ႁိူၼ်းပႅတ်ႇလင် ဢၼ်ဝႃႈ ပဵၼ်လွင်ႈႁိူၼ်းလၢႆလၢႆ။ ၵေႃႈယိၼ်းလီယိၼ်းၸူမ်းၶႃႈ တီႈပၼ်ႁႅင်းဝႃႈ ထုၵ်ႇလီပိုၼ်ၽႄႈ ထုၵ်ႇလီႁဵတ်းဢွၵ်ႇထႅင်ႈ ၸိူင်ႉၼႆၼေႃႈ။ ၶႃႈၵေႃႈ ဝႃႇသၼႃႇပႃး လွင်ႈလိၵ်ႈလၢႆးလႄႈ တႄႇမိူဝ်ႈပဵၼ်ၸဝ်ႈသၢင်ႇဢွၼ်ႇၼႃႇ ၶႃႈႁဝ်းဝႃႇသၼႃႇလိၵ်ႈ ပေႃးၶႃႈႁဝ်း ပေႃးၶႃႈႁၼ်ဢၼ်ၶႃႈၵျိူၵ်ႈၼႆႉ ၶႃႈတႅမ်ႈဝႆႉတႄႉ ၵူႈလွင်ႈၵူႈမဵဝ်းၶႃႈၼႃႇ။ မိူဝ်ႈၶႃႈပဵၼ်ၸဝ်ႈသၢင်ႇဢွၼ်ႇၵေႃႈ ဢၢၼ်ႇပပ်ႉၸဝ်ႈသြႃႇႁဝ်းၼၼ်ႉၼႃႇ ၸဝ်ႈသြႃႇလူင်ၶဝ်ၼႆႉ ၶဝ်မီးပပ်ႉၼမ်ၼႃႇ ပပ်ႉလိၵ်ႈၶဝ်ၼႆႉၼမ်ၼႃႇ ဢဝ်လူဝ်ႇၼမ်တႄႉၼမ်ဝႃႈ။ ပေႃးမိူဝ်ႈလႂ်ႁဝ်းတၼ်း ႁဝ်းၵေႃႈဢဝ်ပပ်ႉၸဝ်ႈသြႃႇမႃးဢၢၼ်ႇ ဢၢၼ်ႇတူၺ်းၵူႈၼႃႈၵူႈၼႃႈ ဢၢၼ်ႇပဵၼ်ပပ်ႉပဵၼ်ပပ်ႉ ပေႃးမဵဝ်းလႂ်ၶႂ်ႈလႆႈ ႁဝ်းၵေႃႈၵူးဝႆႉၼႃႇ။ ႁဵတ်းၼၼ်ႁႂ်ႈလႆႈ ႁဝ်းလႆႈႁူႉဝႃႈ ၵူႈလွင်ႈၵူႈမဵဝ်း ဢၶႄႇၶၢမ်ႇမၼ်းမီးမႃးၵႃႈ ဢၶႄႇၶၢမ်ႇမၼ်းမီးမႃး။ ပေႃးဢၶႄႇၶၢမ်ႇမၼ်းမီးယဝ်ႉၼႆ ပေႃးမႃးထိုင်ပၢၼ်တေႃႈလဵဝ်ၼႆႉသမ်ႉ ႁူႉယဝ်ႉ ၼင်ႇႁိုဝ်တေႁူႉထႅင်ႈ သမ်ႉလဵပ်ႈႁဵၼ်းထႅင်ႈ လဵပ်ႈႁဵၼ်းထႅင်ႈ။ ဢၵျွင်းဝႃႈ ၼႂ်းမိူင်းထႆးၼႆႉၼႃႇ ၼႂ်းမိူင်းထႆးၼႆႉ ပိူၼ်ႈမီးပုင်ႇၼႃးဢၼ်ၸႃႉၸႃႉၼႃႇ ပုင်ႇၼႃးပိူၼ်ႈမီး။ ယဝ်ႉၵေႃႈ မိူင်းဢိၼ်ႇတိယ ပိူၼ်ႈၵေႃႈမီးပုင်ႇၼႃးပိူၼ်ႈဢၼ်ၸႃႉၸႃႉၼႃႇ ႁဝ်းႁူႉဝႃႈပိူၼ်ႈမီး။ ၵမ်းၼႆႉ မိူင်းၶႄႇၼႆႉသမ်ႉ ၶဝ်ယႃႉပႅတ်ႈ ဢၼ်ပုင်ႇၼႃး တီႈဢၼ်ယူႇၼႂ်းဝၢင်းႁေႃၶမ်းလူင် ပိူၼ်ႈသမ်ႉဢမ်ႇမီး တေႃႈလဵဝ်မိူင်းၶႄႇ ဢမ်ႇမီးမႃးႁိုင်ယဝ်ႉၶႃႈ။ ႁဵတ်းလႄႈ ၵူၼ်းဢၼ်မေႃပိင်ႇၺႃႇၸိူဝ်းၼႆႉ တႅမ်ႈပဵၼ် မႆႉသိၵ်ႈ မႆႉသိၵ်ႈၼႆႉၼႃႇ ပိူၼ်ႈႁွင်ႉမႆႉၽႆႇ တႅမ်ႈပိုၼ်ပဵၼ်တၢင်းႁူႉမႃး။ ႁဵတ်းၼၼ် ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း။ သြႃႇႁဝ်းဝႃႈ ပိူၼ်ႈမီးမႃးပဵၼ် 1000 ပီပၢႆဢႃႉ 2000 ၸိူဝ်းၼႆႉ လွင်ႈၸိူဝ်းၼႆႉၼႃႇ ပိူၼ်ႈမီးမႃးပဵၼ်မိူဝ်ႈ 1000 ပီပၢႆ မွၵ်ႈ 2000 ပီယဝ်ႉ လွင်ႈၸိူဝ်းၼႆႉၼႆႉ ပိူၼ်ႈတိုၼ်းမီးမႃးတႄႇမိူဝ်ႈၵွၼ်ႇ မၼ်းၸဝ်ႈဝႃႈၼၼ်။ ပေႃးၸိူင်ႉၼၼ်ၵေႃႈ ႁဝ်းၶႃႈဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈယူႇၸွမ်းၵၼ်ၼႃႇ ပီႈၼွင်ႉၶႄႇ ပီႈၼွင်ႉတႆး ပိူၼ်ႈၵေႃႈယူႇၸွမ်းၵၼ် ယူႇမိူင်းလဵဝ်ၵၼ်ၼႃႇ။ တႆးႁဝ်းၵေႃႈ လုၵ်ႉတၢင်းမိူင်းၶႄႇႁေလူင်းမႃး မၼ်းၵေႃႈမိူၼ်မိူၼ်ၵၼ်ၼႃႇ မိူၼ်မိူၼ်ၵၼ်ၶႃႈ။ တၢင်းႁူႉပီႈၼွင်ႉၶႄႇ ၽိင်ႈထုင်းၶႄႇ ၵေႃႈမိူၼ်တႆးႁဝ်း မိူၼ်လီလီၶႃႈ။ ၶႃႈတေလၢတ်ႈၼႄမဵဝ်း ပီႈၼွင်ႉၶႄႇတင်းပီႈၼွင်ႉတႆးၼႆႉ မိူၼ်ၵၼ်လီလီၼႆႉ ၵွပ်ႈပိူဝ်ႈႁဝ်းယူႇမိူင်းလဵဝ်ၵၼ်မႃး ၵွပ်ႈပိူဝ်ႈႁဝ်းယႂ်ႇၸွမ်းၵၼ် ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင် ပဵၼ် 1000 ပီ 2000 ပီ လၢတ်ႈလႆႈဝႃႈ မိူၼ်ၵၼ်လီလီ။ ဢၼ်ၼႆႉၼႃႇ ဢမ်ႇၸႂ်ႈၶႃႈဝႃႈၵေႃႉလဵဝ် ၶူးမေႃတႆးႁဝ်း ၵူၼ်းလူင်တႆးႁဝ်း ဢၼ်ပဵၼ်ၶူးလူင်ၸိူဝ်းၼႆႉ ၶဝ်ၵေႃႈဝႃႈၸိူင်ႉၶႃႈၼႆႉ ၶဝ်ဝႃႈ ပီႈၼွင်ႉၶႄႇတင်းပီႈၼွင်ႉတႆးၼႆႉ မိူၼ်ၵၼ်ဢေႃႈ။ ၸဝ်ႈမိူင်းၶႃႈ ၸဝ်ႈမိူင်း ပီႈၼွင်ႉတႆးႁဝ်းၵေႃႈ ၵႂႃႇတီႈလႂ် ယူႇတီႈလႂ်ၼႆႉ မီးႁႃႉ ၸဝ်ႈဝၢၼ်ႈၸဝ်ႈမိူင်းၼႃႇ၊ ႁဵတ်းႁေႃၸဝ်ႈဝၢၼ်ႈၸဝ်ႈမိူင်း၊ ၼပ်ႉထိုဝ်ၸဝ်ႈဝၢၼ်ႈၸဝ်ႈမိူင်း၊ ၼပ်ႉယမ်ၵိူဝ်းလီၸဝ်ႈဝၢၼ်ႈၸဝ်ႈမိူင်း မီးၵူႈဝၢၼ်ႈၶႃႈ။ ပေႃးပဵၼ်ဝၢၼ်ႈတႆးၼႃႇ ပေႃးပဵၼ်ဝၢၼ်ႈတႆးၼႆႉ ၶိုၼ်ႈၸဝ်ႈမိူင်းၼႆႉၵေႃႈ မီးၵူႈပီ၊ ပႃႉသႃႉၸဝ်ႈမိူင်းၼႆႉၵေႃႈ မီးၵူႈပီ၊ ႁေႃၸဝ်ႈမိူင်းၼႆႉၵေႃႈ မီးၵူႈတီႈၼႃႇ။ ပီႈၼွင်ႉၶႄႇၵေႃႈ မိူၼ်ၵၼ်ၶႃႈ၊ ပီႈၼွင်ႉၶႄႇၵေႃႈ မိူၼ်ၵၼ်၊ ၶႄႇၵေႃႈမီး မိူၼ်ပီႈၼွင်ႉတႆးၼၼ်ႉၼႃႇ။ ၵူၺ်းၵႃႈ ၶႄႇၼႆႉ ၶဝ်ၽတ်ႉထၼႃးၶႅမ်ႉၼႃႇၶႃႈ။ ပေႃးဝႃႈ ၸဝ်ႈမိူင်းၶဝ်ၼႆႉ ၶဝ်ႁဵတ်းၶႅမ်ႉၼႃႇ ၶႄႇၼႆႉ ၶဝ်ႁဵတ်းႁေႃႁေ တႃးသီလႅင် တႃးသီၶမ်း ႁဵတ်းၼၵႃးပၢတ်ႈဝႆႉႁေ ယဝ်ႉၵေႃႈ ႁဵတ်းသိူဝ်ဝႆႉၼႃႇ။ သိူဝ်ၼႆႉ ၶဝ်ႁဵတ်းထႅမ် ၶဝ်တႅမ်ႈဝႆႉႁၢင်ႈလီၼႃႇ၊ ၶဝ်ၸၼ်ပႃႇၵီႇၼႆႉၶႅမ်ႉၼႃႇၶႃႈၼေႃႈ၊ ၶဝ်ၸၼ်ပႃႇၵီႇၶႅမ်ႉၼႃႇ။ ၶဝ်ဝႆႈ ဢၼ်တီႈၸဝ်ႈမိူင်းၼႆႉ မီးသိူဝ် မီးၼၵႃး မီးသွင်မဵဝ်း သွင်မဵဝ်းၼႃႇၶႃႈၼေႃႈ။ ၼႃႇ သိူဝ် လုင်းသြႃႇၵေႃႈ သြႃႇႁဝ်းၵေႃႈ ပဵၼ်ၶႄႇၼႃႇ၊ ႁဝ်းၵေႃႈထၢမ်သြႃႇႁဝ်းဝႃႈ ႁဵတ်းသင်လႄႈ ဝႆႈသိူဝ်ၼႆႉ ပွင်ႇၸိူင်ႉႁိုဝ် သြႃႇႁဝ်းၼႆ။ သြႃႇၶႄႇၵေႃႈလၢတ်ႈဝႃႈ ၼႂ်းၵျၢမ်း ၼႂ်းပေႇ ၼႂ်းၽိုၼ်ပေႇၽိုၼ်ၵျၢမ်း ၵူႈပွၵ်ႈ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇ ၶႄႇၵေႃႈဝႆႈသိူဝ်ၼႆႉ ဝႆႈ ပေႃးဝႃႈ သိူဝ်ၼႆႉ ပေႉၽေး မိၵ်ႉသႃႇတိတ်ႉထိ ၼႆဝႃႈ၊ ပေႉၽေး မိၵ်ႉသႃႇတိတ်ႉထိ။ သိူဝ်ၼႆႉ ပေႉၽေး ၽီႁၢႆႉ ၽီႁၢႆႉ ၽီဢမ်ႇလီ ၽီၵိၼ်လိူတ်ႈၵိၼ်ယၢင် ၸိူဝ်းၼၼ်ႉၵႃႈ၊ ၽီၵိၼ်လိူတ်ႈ ၸိူဝ်းၼၼ်ႉၼႃႇ၊ ၽီႁၢႆႉၼၼ်ႉၵႃႈ။ ဢၼ်ၼၼ်ႉၼႃႇ ပိူၼ်ႈဝႃႈ မိၵ်ႉသႃႇတိတ်ႉထိ။ သိူဝ်ၼႆႉ မၼ်းပေႉၽီႁၢႆႉ ၽီမိၵ်ႉသႃႇတိတ်ႉထိ ၼႆဝႃႈ။ ယဝ်ႉၵေႃႈ မိူဝ်ႈၵူႈပွၵ်ႈၼႆႉ ၵူၼ်းမိူဝ်ႈၵွၼ်ႇၼႆႉဝႃႈ ပေႃးၽီၶဝ်ႈဝၢၼ်ႈၼႆႉ မႃးၵိၼ်ၵူၼ်း ၵူၼ်းယူႇဢမ်ႇလီ။ ပေႃးႁဝ်းႁဵတ်းႁၢင်ႈသိူဝ်ဝႆႉတီႈၸဝ်ႈမိူင်းၼႆႉ ၸဝ်ႈမိူင်းၼႆႉၵေႃႈ သိူဝ်ၼႆႉ မၼ်းၽၢၼ်ႇပဵၼ်ၽီႁေၵေႃႈ ၵႂႃႇတိုၵ်းပႅတ်ႈ ၵႂႃႇလိုပ်ႈ ၵႂႃႇတိုၵ်းပႅတ်ႈ ၵႂႃႇလိုပ်ႈပႅတ်ႈ ၵႂႃႇပတ်ႉပႅတ်ႈ ၵႂႃႇလမ်းပႅတ်ႈ ၽီႁၢႆႉၼႆၶႃႈၼႃႇ ၼႆဝႃႈ။ ၸဝ်ႈဝႃႈ ၼပ်ႉထိုဝ်သိူဝ်မႃးတႃႇသေႇ ၼႃႇၶႃႈၼႃႇ။ ဢၼ်ၼႆႉ ၶႃႈၵေႃႈလႆႈထၢမ် ၶႃႈၶိုၼ်းမႃးတၢင်ႇလၢတ်ႈ ပီႈၼွင်ႉတႆးႁဝ်းၵေႃႈ ၼပ်ႉထိုဝ်သိူဝ် ၼႃႇ တီႈၸဝ်ႈမိူင်းတႆးၼၼ်ႉ ၶႃႈၵေႃႈႁၼ်လၢႆတီႈဢႃႉ ၸဝ်ႈမိူင်း တီႈၸဝ်ႈမိူင်းႁူဝ်မိူင်း ဢၼ်ၸဝ်ႈမိူင်း ဢၼ်တီႈယူႇတီႈႁူဝ်မိူင်း မိူဝ်ႈပၢၼ်ၸဝ်ႈၶုၼ်သႃႇႁိူင်း ဢၼ်ၼၼ်ႉၵေႃႈ ၶဝ်ႁဵတ်းသိူဝ်လူင်ဝႆႉ ႁဵတ်းသိူဝ်လူင်ဝႆႉဢႃႉ ၸဝ်ႈမိူင်းၼႃႇ။ ၶႃႈမိူဝ်းတီႈၵဵင်းတုင်ပီၵၢႆ ၶႃႈမိူဝ်းၵဵင်းတုင် ၶႃႈမိူဝ်း ၵႃႈၼၼ်ႉၵေႃႈ ႁဵတ်းဝႆႉသိူဝ်လူင် ဢလူဝ်း သိူဝ်တီႈၵဵင်းတုင်ၼၼ်ႉ သုင်ၼႃႇ သုင်မႃးသုင်ဢႃႉ။ ၶႃႈၵႂႃႇၸုၵ်းၼႆႉ ပေႃးလႆႈႁဵတ်းၼႆတူၺ်းဢႃႉ သုင်ၼႃႇ သိူဝ်လၢႆးၵႆႇၵွၼ်သွင်တူဝ် သုင်ထူၼ်ႈၼႃႇ တူဝ်သုင်သုင် ၶဝ်ႁဵတ်းဝႆႉသုင်ၼႃႇ။ ဢၼ် မုၼ်ၸၢင်း မုၼ်ၸဝ်ႈ ဢၼ်ႁဝ်းၵႂႃႇၸွမ်းၵၼ်ၼႆႉ မုၼ်ၸၢင်း မုၼ်ၸဝ်ႈ ဢၼ်ႁဝ်းၵႂႃႇၸွမ်းၵၼ်ၼႆႉ ပဵၼ်မုၼ်ၸၢင်း ယူႇၼႂ်းမိူင်းတႆးႁေ တီႈတီႈဢႃႉ မၼ်းၼင်ႈၵျွင်းတီႈၵဵင်းတုင်ဝႃႈ ပိူၼ်ႈဝႃႈ သိူဝ် 12 သွၵ်ႇၼႆလႄႈ ၼႆဝႃႈဝႃႈ မၼ်းၸဝ်ႈဝႃႈ သိူဝ်ၼႆႉ 12 သွၵ်ႇၼႆႉ ပေႃး 12 သွၵ်ႇၼႆႉ တွင်ႈယႂ်ႇ တွင်ႈယၢဝ်း တွင်ႈသုင် ထွမ်ႇတႄႉလႄႈ ပိူၼ်ႈဝႃႈ သိူဝ်လူင် 12 သွၵ်ႇၼႆလူး ၼႆဝႃႈ မၼ်းၸဝ်ႈဢုပ်ႇၼႄၸိူင်ႉၼၼ်။ လုင်းသြႃႇသမ်ႉဝႃႈ ဢလူဝ်းဢိူၺ်း သိူဝ်ၼႆႉ သုင်တႄႉသုင်ဝႃႈ ၼႃႇ ယႂ်ႇတႄႉယႂ်ႇဝႃႈ ၼႆဝႃႈၸိူင်ႉၼႆ။ လုင်းသြႃႇၵႂႃႇၸုၵ်းႁိမ်းႁေ တေဢဝ်မိုဝ်းထိုဝ်ၼႆႉ ထၢႆႇႁုပ်ႈဢႃႉ တေထၢႆႇႁုပ်ႈၵိုၵ်းသိူဝ်ၼၼ်ႉၼႃႇ မၼ်းၸၢင်ႈထၢႆႇ မၼ်းပူၼ်ႉႁူဝ်လုင်းသြႃႇၼႆႉ ပေႃးၵႂႃႇၸုၵ်းႁိမ်းၼႆႉ လႆႈႁၼ်တူၺ်းၼႆၵႄႈ သုင်ၼႃႇ ႁဵတ်းဝႆႉသွင်တူဝ် ၼႃႇ။ ဢၼ်ၼႆႉၵေႃႈ မႃးဢုပ်ႇမႃးလၢတ်ႈၵၼ် လွင်ႈတၢင်းယုမ်ႇယမ် ပီႈၼွင်ႉၶႄႇ လႄႈ ပီႈၼွင်ႉတႆးၵေႃႈ မိူၼ်ၵၼ်။ ပေႃးၸိူင်ႉၼၼ် ႁဝ်းၶႃႈဝႃႈ ၵူၼ်းႁဝ်းၶႃႈၼႆႉၼႃႇ ပေႃးႁၼ်ပိူၼ်ႈၶိုၼ်ႈယႂ်ႇ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇၼၼ်ႉ ႁဝ်းၵေႃႈလူဝ်ႇ ဢၼ်လီပိူၼ်ႈၼၼ်ႉ ႁဝ်းၵေႃႈလူဝ်ႇယိူင်ႈ၊ တၢင်းလီပိူၼ်ႈၼၼ်ႉ ႁဝ်းၵေႃႈလူဝ်ႇယိူင်ႈ ၼႃႇ။ ယိူင်ႈႁႂ်ႈႁဝ်းလႆႈၶိုၼ်ႈယႂ်ႇမိူၼ်ၶဝ် ၼႃႇ၊ ႁႂ်ႈႁဝ်းလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇၶဝ်။ ၵွပ်ႈပိူဝ်ႈယိူင်ႈလႆႈ ယိူင်ႈမိူၼ် ပေႃးၼႆၸိုင် ႁဝ်းၵေႃႈပဵၼ်ၵူၼ်းမီးၼမ်ႉၵတ်ႉၶႃႈ ၼႃႇ။ ပေႃးႁဝ်းယိူင်ႈလႆႈ ပေႃးႁဝ်းယိူင်ႈမိူၼ် ၼႃႇ ယိူင်ႈႁႂ်ႈမိူၼ်ၶဝ် ၵွပ်ႈပိူဝ်ႈၶဝ်ႁဵတ်းၸိူင်ႉၼၼ်လႄႈ ၶဝ်ၶိုၼ်ႈယႂ်ႇ ၶဝ်ၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း လႄႈဝႃႈၶဝ်ၼၼ်ႉပဵၼ်သြႃႇႁဝ်း ၼႃႇ။ ၼႂ်းသြႃႇၼႆႉ သြႃႇဢၼ်သွၼ်ၵႃႉၵီႇၼမေႃးၵေႃႈ ပဵၼ်သြႃႇႁဝ်းယဝ်ႉ။ သြႃႇသွၼ်လၵ်းသွၼ်လႅမ် သွၼ်ႁူႉထမ်းတြႃးၵေႃႈ ပဵၼ်သြႃႇႁဝ်းယဝ်ႉ။ သြႃႇသွၼ်လၢတ်ႈသွၼ်ၸႃ သွၼ်လၵ်းသွၼ်လႅမ် သွၼ်ႁူႉၵေႃႈ ပဵၼ်သြႃႇႁဝ်း။ ဢၼ်လႆႈႁၼ်ၵေႃႈ ပဵၼ်သြႃႇႁဝ်း၊ ဢၼ်လႆႈယိၼ်းၵေႃႈ ပဵၼ်သြႃႇႁဝ်း၊ ဢၼ်လႆႈသွၼ်ၵေႃႈ ပဵၼ်သြႃႇႁဝ်း၊ ဢၼ်ႁဝ်းလႆႈယိူင်ႈၵေႃႈ ပဵၼ်သြႃႇႁဝ်းၶႃႈ။ ဢဝ်ၸိူင်ႉၼၼ်လႄႈ ဢၼ်လႂ်ႁဝ်းႁၼ်ပိူၼ်ႈႁဵတ်းလႄႈ လႆႈလီ လႆႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈ လူဝ်ႇလဵပ်ႈႁဵၼ်းသေလႄႈ ဢဝ်မႃးႁဵတ်းမိူၼ်ၼင်ႇၶဝ်ၶႃႈ။ ႁဵတ်းႁႂ်ႈမိူၼ်ၶဝ် ယိူင်ႈႁႂ်ႈမိူၼ်ၶဝ် ၼႃႇ။ ပိူၼ်ႈယိူင်ႈၵၼ်ၼႆႉ ပိူၼ်ႈၶိုၼ်ႈယႂ်ႇၵႄႈ ၼႂ်းၵမ်ႇၽႃႇၼႆႉ။ မိူဝ်ႈၵူႈပွၵ်ႈၼႆႉ ၽူင်းၼႆႉ ၼႃႇ မိူဝ်ႈလုင်းသြႃႇယူႇၵျွင်း လႆႈသွၼ်ၼႃႇ ၵေႃႉဢၼ်ႁဵတ်းၽူင်းဢွၼ်တၢင်းသုတ်းၼႆႉ ပဵၼ်သိုၵ်းဢမေႇရိၵၼ်ႇ ၸိုဝ်ႈဝႃႈ ၵူပ်ႉပိူဝ်ႇၼႃႇၶႃႈ ဝႃႈၸိုဝ်ႈ။ မၼ်းၸဝ်ႈႁဵတ်းၽူင်း မၼ်းၸဝ်ႈႁဵတ်းဢွၼ်တၢင်းသုတ်းဢႃႉ ၽူင်းၼႆႉ မိုဝ်းထိုဝ်ႁဝ်းၼႆႉ ၼႃႇ ဢမေႇရိၵၼ်ႇၼႆႉ ႁဵတ်းဢွၼ်တၢင်းသုတ်းဢႃႉ။ ႁဵတ်းႁႄၵေႃႈ ပေႃးမၼ်းၸဝ်ႈႁဵတ်းပဵၼ်ၼႃႇ ပိူၼ်ႈၸႂ်ႉၼႂ်းတပ်ႉသိုၵ်းၶႃႈ၊ ပိူၼ်ႈၸႂ်ႉမႃးပီယၢဝ်းၶၢဝ်းႁိုင် မွၵ်ႈ 20 ပီၸိူင်ႉၼၼ်။ ပေႃးႁိုင်မႃး ပေႃႇရိသတ်း ၸင်ႇၵွႆႈၵႂႃႇၸူတ်းလိၶသိတ်ႉ။ ပေႃးၸူတ်းလိၶသိတ်ႉယဝ်ႉ ပေႃႇရိသတ်းၼႆႉ ၶၢႆပၼ်သီႇမိူင်းၶႃႈဝႃႈ။ မိူဝ်ႈတႄႇတႄႇၼႆႉ မီးသီႇမိူင်း၊ ၼိုင်ႈ ဢမေႇရိၵၼ်ႇ၊ လိူဝ်ၼၼ်ႉႁႄ ၶဝ်ၶၢႆပၼ်ထႅင်ႈသီႇမိူင်း ၼႃႇ။ မိူဝ်ႈႁဝ်းၶႃႈၵႂႃႇႁူင်းႁဵၼ်းၼႆႉ ႁဝ်းၶႃႈလႆႈသွၼ် ပေႃးဝႃႈ ၽႄၵႂႃႇသီႇမိူင်းဢႃႈ ၼႆၼႆႉ ၵူၼ်းပေႃႇရိသတ်း ၶွမ်ႇပၼီႇယႂ်ႇယႂ်ႇၼႆႉ လႆႈၸႂ်ႉသီႇမိူင်း။ ပေႃးႁိုင်မႃးၼႆၼႆႉ ၵူၼ်းတင်းသီႇမိူင်းၼႆႉဝႃႈ ႁဝ်းလူဝ်ႇႁဵတ်းႁႂ်ႈလႆႈၸႂ်ႉတင်းၵမ်ႇၽႃႇဢေႃႈ။ မိူင်းလဵဝ်ၵေႃႈဢမ်ႇပႆႇပေႃး သီႇမိူင်းၵေႃႈဢမ်ႇပႆႇပေႃး ႁဝ်းလူဝ်ႇႁဵတ်းႁႂ်ႈလႆႈၸႂ်ႉတင်းၵမ်ႇၽႃႇဢေႃႈၼႆ ၶဝ်ၸင်ႇမႃးႁဵတ်းၶႃႈဝႃႈ ႁဵတ်းႁႂ်ႈလႆႈၸႂ်ႉတင်းၵမ်ႇၽႃႇ။ ၼႆႉမၼ်းပွင်ႇဝႃႈ ယိူင်ႈၵၼ်ၵႄႈၶႃႈၼႃႇ ၸင်ႇဝႃႈၶိုၼ်ႈယႂ်ႇ။ မိူဝ်ႈလဵဝ်ၼႆႉ ၽူင်းၼႆႉ ၵူၼ်းမေႃႁဵတ်း မီးလၢႆမိူင်းၼႃႇယဝ်ႉဢႃႈၼႃႇ၊ မီးလၢႆမိူင်းၼႃႇယဝ်ႉ။ ၵွပ်ႈပိူဝ်ႈပိူၼ်ႈယိူင်ႈၵၼ်ၼႆ ပိူၼ်ႈၶိုၼ်ႈယႂ်ႇ။ ႁဝ်းၶႃႈပဵၼ်ပီႈၼွင်ႉ ပေႃႈမႄႈပီႈၼွင်ႉႁဝ်းၶဝ်ၼႆႉ သူၸဝ်ႈႁဝ်းၶႃႈၼႆႉၵေႃႈ လူဝ်ႇမေႃတူၺ်းပိူၼ်ႈ။ ပေႃးပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလူဝ်ႇလီၸႂ်ၸွမ်းပိူၼ်ႈ ႁူမ်ၸူမ်းၸွမ်းပိူၼ်ႈ လႄႈႁဝ်းလူဝ်ႇမေႃယိူင်ႈပိူၼ်ႈ တႃႇႁဝ်းတေၶိုၼ်ႈယႂ်ႇမိူၼ်ပိူၼ်ႈ တႃႇႁဝ်းတေမၢၵ်ႈမီးမိူၼ်ပိူၼ်ႈ တႃႇႁဝ်းတေလႆႈလီ လႆႈလီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈၼႃႇ။ ႁဝ်းၶႃႈလူဝ်ႇတူၺ်းပိူၼ်ႈႁႄႉလႄႈ ယိူင်ႈပိူၼ်ႈၼႃႇ ဢဝ်ၶတ်းၸႂ်ယိူင်ႈပိူၼ်ႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉၶႃႈၵေႃႈ ဢဝ်တၢင်းႁူႉၵပ်းၵၢႆႇလူၺ်ႈလွင်ႈႁိူၼ်း 19 ၶေႃႈ မႃးတၢင်ႇလၢတ်ႈယဝ်ႉ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းလႆႈမႃးယဝ်ႉ 1 ၸူဝ်ႈမူင်း ၶႃႈၵေႃႈယွၼ်းလိုဝ်ႈၵႃႈၼႆႉၵွၼ်ႇ။ ႁူပ်ႉၵၼ်ထႅင်ႈၶၢဝ်းယၢမ်းမႂ်ႇၼႃႇ။ ပေႃးတူဝ်တၼ်း ဢမ်ႇဝႃႈမိူဝ်ႈၼႆႉဝၼ်းၼႃႈ မိူဝ်ႈလႂ်ၵေႃႈလီ သင်ၶႃႈတူဝ်တၼ်းၵေႃႈ ႁဝ်းမႃးဢုပ်ႇၵၼ်ထႅင်ႈ လၢတ်ႈတေႃႇၵၼ်ထႅင်ႈ ၼင်ႇႁိုဝ်တေလႆႈတၢင်းႁူႉ တၢင်းႁူႉၼမ် တၢင်းႁၼ်ၵႂၢင်ႈ ႁႂ်ႈႁူႉယဝ်ႉႁူႉထႅင်ႈၼၼ်ႉၼေႃႈ။ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈၼၼ်ႉၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ်ၵူႈၵေႃႉ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ လႄႈယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယဝ်ႉၵေႃႈ မီးၵေႃႉထၢမ်ၶႃႈဝႃႈ ၸွင်ႇၶႅမ်ႉၶႃႈႁႃႉ ၼႆႁႃႉ ၵၢင်လႂ်။ တၼ်းႁၼ်ဢဝ်ၶႃႈ ၼႆႉၵေႃႈ ၶိုၼ်ႈဝႆႉလူင်းဝႆႉၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။